မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယၢမ်းၵၢင်ဝၼ်းတဵင်ႈၶႃႈၼေႃႈ၊ ယၢမ်းၵၢင်ဝၼ်းတဵင်ႈ ယၢမ်းလီ ဝၼ်းၵေႃႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းမီးမင်ႇၵလႃႇလီ မင်ႇၵလႃႇမျၢတ်ႈၶႃႈၼေႃႈ။ ယၢမ်းၵေႃႈယၢမ်းလီၼႃႇ။ မႃးၶႃႈ တူၺ်းမၢႆၽူင်း တူၺ်းမၢႆၸၢၵ်ႈလၢတ်ႈ တူၺ်းပိူဝ်းထူဝ်းရသပ်း လႄႈ ဢုပ်ႇၵၼ်ၶႃႈၼေႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းတိတ်ႉ ၵေႃႈတေသွၼ်ၵႃႇထႃႇႁွင်ႉငိုၼ်းၼႃႇ၊ ၵႃႇထႃႇႁွင်ႉငိုၼ်း ၵမ်းၶႃႈၵႂႃႇမႃးၼႃႇ။ မႂ်ႇသုင်ၶႃႈ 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 ပေႃႈသြႃႇ မႂ်ႇသုင်ၶႃႈ။ 080 791 0035 ဢၼ်ၼႆႉႁႃမႂ်ႇၶႃႈ။ မႂ်ႇသုင်ယၢမ်းၵၢင်ဝၼ်းတဵင်ႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ သျႄးယဝ်ႉၶႃႈ မႂ်ႇသုင်ၶႃႈ။ မႂ်ႇသုင်ယၢမ်းၵၢင်ဝၼ်းၶႃႈ မႂ်ႇသုင်ၶႃႈ။ မၢႆၽူင်း 062 027 2340 ႁႃမႂ်ႇၶႃႈ။ မိူဝ်ႈၼႆႉ မီးၶႄႇတၢၼ်ႇ လႄႈၵေႃႈ မီးၸေႈ ႁၢင်ႈႁႅၼ်းဝႆႉၶႃႈ။ တေပၼ်ၵႃႇထႃႇ ပဵၼ်သထေးၶႃႈ မိူဝ်ႈၼႆႉ တေပၼ်ၵႃႇထႃႇ ပၼ်ပဵၼ်သထေး တႅမ်ႈသႂ်ႇၼႂ်းထူင်ငိုၼ်း မီးငိုၼ်းမီးၶမ်း တႅမ်ႈသႂ်ႇၼႂ်းထူင်ပႃး သွင်ၸပ်းတူဝ် မႅတ်ႉတႃႇလီ ၵူၼ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ပိူၼ်ႈႁၵ်ႉပႅင်း တႅမ်ႈသႂ်ႇၼႂ်းထူင် ၵႂႃႇတေႃႇၵႂႃႇလွင်း ၵႂႃႇၵႃႉၵႂႃႇၶၢႆ ၵႂႃႇၵႃႉၵႂႃႇႁႃငိုၼ်းႁႃၶမ်း မီးငိုၼ်းမီးၶမ်း လႆႈငိုၼ်းလႆႈၶမ်း ပဵၼ်ၵႃႇထႃႇလၢပ်ႈလီၶႃႈ။ ဢဝ်ၸေႈႁေ တင်းၶႄႇတၢၼ်ႇၼႆႉမႃးၶႃႈၼႄႈ။ ၵမ်းတေပၼ်ၼႃႇၶႃႈ။ 080 532 6638 ဢၼ်ၼႆႉၸႂ်ႉလႆႈၶႃႈ။ ဝၼ်းပုတ်ႉ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ 373779 ဢဝ်ၶမ်းၵႂႃႇတႃးတူဝ်သၢမ်ၼႃႇ၊ ဢဝ်ၶမ်းၵႂႃႇတႃးတူဝ်သၢမ် ႁႂ်ႈတူဝ်သၢမ်ၼၼ်ႉ ၵူဝ်ႈၶမ်းဝႆႉၼႃႇ။ ဢဝ်ၶမ်းသိူင်းၼႆႉ ၶမ်းသိူင်းဢၼ်ပဵၼ်တဵၵ်းၽြႃးပဵၼ်ၸဝ်ႈၼႆႉ ဢဝ်ၵႂႃႇတဵၵ်းႁႂ်ႈတီႈတူဝ်သၢမ်ၼႃႇ ႁႂ်ႈတူဝ်သၢမ်ၼၼ်ႉ ၶၢတ်ႇၵႂႃႇပဵၼ်သွင်ၽၢၵ်ႇဝႆႉ ဢဝ်ၶမ်းတဵၵ်းၶႃႈၼႃႇ။ ၵွပ်ႈပိူဝ်ႈဝႃႈ 37 ယူႇၸွမ်းၵၼ်ၼႆႉ ဢမ်ႇလႆႈၶႃႈ။ ၽႃႇပိူၼ်ႈၼေႃႈ ၵႃးၽႃႇလူတ်ႉၽႃႇ ၵႃးၽႃႇလူတ်ႉၽႃႇ ၵႃးပိၼ်ႈလူတ်ႉပိၼ်ႈ ၵႃးတမ်လူတ်ႉတမ် မၢင်ၵေႃႉၵေႃႈ ၵႂႃႇတမ်သဝ်ၾႆး မၢင်ၵေႃႉတမ်တူၼ်ႈမႆႉ မၢင်ၵေႃႉၵႂႃႇတမ်ၵူၼ်ႈပိူၼ်ႈ မၢင်ၵေႃႉၵေႃႈ ပိူၼ်ႈမႃးတမ်ၵူၼ်ႈႁဝ်း ႁေႃႈၵႃးႁေႃႈလူတ်ႉ သင်ႇၵႄႇ ၺႃးပိူၼ်ႈတွၵ်ႇပိူၼ်ႈတမ်ဢဝ်ၼေႃႈ။ ဢမ်ႇၼၼ်ၵေႃႈ ပိၼ်ႈၸွမ်းတႃႈၸွမ်းတၢင်း ဢၼ်ၼၼ်ႉၵေႃႈ ဢဝ်ၶမ်းတႃးတူဝ်သၢမ်ႁႂ်ႈၼႃႇ ႁႂ်ႈတူဝ်သၢမ်ၼၼ်ႉ ၶၢတ်ႇၵၢင်ၵႂႃႇ။ ၼႆႉ ဢဝ်ၶမ်းၼႆႉ ၸိူင်ႉၼႆၶႃႈ ၶမ်း ဢဝ်ၶမ်းဢၼ်ပဵၼ်တဵၵ်းၶမ်းၽြႃးပဵၼ်ၸဝ်ႈၼၼ်ႉ ဢဝ်မွၵ်ႈၵႃႈၼႆႉၼိုင်ႈၼႃႇ ဢဝ်ၵႂႃႇတတ်းတူဝ်သၢမ်ၼၼ်ႉ ႁႂ်ႈတူဝ်သၢမ်ၼၼ်ႉၶၢတ်ႇၵၼ်ၼႃႇ ဢၼ်ၼႆႉၶႃႈၼႃႇ ဢဝ်ၶမ်းၼႆႉၵႂႃႇတတ်းၶၢတ်ႇတူဝ်သၢမ်ၼၼ်ႉၼႃႇ ႁႂ်ႈတူဝ်သၢမ်ၼၼ်ႉၶၢတ်ႇၵႂႃႇ ပေႃးတူဝ်သၢမ်ၶၢတ်ႇယဝ်ႉ မၼ်းၵိုတ်း 779 ဢၼ်ၼႆႉလီၶႃႈၼႃႇ။ ၼႆႉ ႁဵတ်းၸိူင်ႉၼႆ ၶမ်း ႁဵတ်းသဵၼ်ႈတႃႇၼႆႉၵေႃႈ ပေႃးသဵၼ်ႈယႂ်ႇတႄႉ ဢမ်ႇလႆႈ ၵမ်းပဵၼ်ယႄးၶဝ် ၼႃႇ ပိူၼ်ႈမႃးထၢမ်ဝႃႈ ႁဵတ်းသင်လႄႈ ႁဵတ်းၸိူင်ႉၼႆၼႆ ၼႃႇ ပေႃးဝႃႈ ႁဵတ်းတႃႇၼႆႉတႄႉ ပိူၼ်ႈဝႃႈႁင် ဢဝ်ၼႆႉတတ်း ဢဝ်ၶမ်းၼႃႇ ၶမ်းဢၼ်တဵၵ်း ၶမ်းၽြႃးပဵၼ်ၸဝ်ႈၼၼ်ႉၼႃႇ ဢဝ်ၶမ်းၼႆႉမႃးတဵၵ်းၶၢတ်ႇ ၼႃႇ လၢတ်ႈၼႄၼႃႇ ပေႃးဢမ်ႇပွင်ႇၸႂ်ၵေႃႈ ထူဝ်းမႃးထၢမ်တၢင်းပိူဝ်ႈ လၢတ်ႈပေႃးႁိုဝ်။ ၵမ်းၼႆႉ ၵမ်းၼႆႉသမ်ႉ တေလၢတ်ႈၼႄ ၵႃႇထႃႇတႅမ်ႈသႂ်ႇၼႂ်းထူင်ငိုၼ်း ၼႃႇ၊ ၵႃႇထႃႇတႅမ်ႈသႂ်ႇၼႂ်းထူင်ငိုၼ်း မီးငိုၼ်းမီးၶမ်း။ ၵႃႇထႃႇၼႆႉ တႅမ်ႈသႂ်ႇၼႂ်းထူင်ပႃး ပႃးၵႂႃႇၵႃႉၵႂႃႇၶၢႆ သိုဝ်ႉလႆႈၶၢႆမျၢတ်ႈ ၵႃႉၶွင်ၶၢႆမၼ်း။ ၵႃႇထႃႇၼႆႉ တႅမ်ႈသႂ်ႇထူင် ဢဝ်ၸပ်းတူဝ် ၽီႁၵ်ႉၵူၼ်းႁၵ်ႉ ၵူၼ်း 7 ဝၼ်း ပႆႇလႆႈႁူႉႁၵ်ႉၶႃႈ။ ၼႆႉၶႃႈ တႅမ်ႈႁႂ်ႈၼႆၶႃႈၼႃႇ။ တႅမ်ႈႁႂ်ႈၼႆ ၼႃႇ။ ႁဝ်းပဵၼ်သြႃႇ ႁဝ်းပဵၼ်သြႃႇ ႁဝ်းၵေႃႈသွၼ်သူၸဝ်ႈ ႁႂ်ႈသူၸဝ်ႈပဵၼ်ၵူၼ်းမီး ႁႂ်ႈသူၸဝ်ႈပဵၼ်သထေး ႁႂ်ႈသူၸဝ်ႈမီးငိုၼ်းၼမ် ႁႂ်ႈသူၸဝ်ႈမီးၶမ်းၼမ်ၼမ်။ ႁဝ်းၶႃႈသွၼ်သူၸဝ်ႈၼႆႉ တူၺ်းလီလီ ႁဵတ်းၼႆၼႃႇ။ ဢၼ်ၼႆႉၵႂႃႇသိုဝ်ႉၽႅၼ်ႇတွင်း ပေႃးသိုဝ်ႉၽႅၼ်ႇတွင်းမႃး မႃးတႅမ်ႈႁႂ်ႈၼႆၼႃႇ။ ၼႆႉၽႅၼ်ႇတွင်းဢၼ်ႁဝ်းသိုဝ်ႉမႃး ၼႆႉပဵၼ်ၽႅၼ်ႇတွင်းၶႃႈၼႆႉ သိုဝ်ႉမႃးဝႆႉ။ ပေႃးဝႃႈ ပေႃးႁဝ်းၶႃႈတႅမ်ႈၵႃႇထႃႇသႂ်ႇႁႂ်ႈၼႆၼႆႉ ႁဝ်းၶႃႈၶၢႆၼိုင်ႈဢၼ် 600 ၶႃႈ။ ၼိုင်ႈဢၼ်ၼႆႉ 600 ဝၢတ်ႇၼႃႇ၊ 600 ဝၢတ်ႇၶႃႈ ၼိုင်ႈဢၼ်ၼႆႉ။ ပေႃးဝႃႈၽႂ်ၶႂ်ႈသိုဝ်ႉ ဢၼ်လုင်းသြႃႇတႅမ်ႈၼႆၵေႃႈ သင်ႇမႃးတၢင်းလၢႆးၼႃႇ၊ တေသူင်ႇပႆသၼီးပၼ် ထိုင်တီႈသူၸဝ်ႈယူႇဢႃႉ။ ဢၼ်ၼႆႉပဵၼ်ၵႃႇထႃႇ ဢၼ်ၶႃႈတေလူႇသူၸဝ်ႈမိူဝ်ႈၼႆႉ။ မိူဝ်ႈၼႆႉၶႃႈတေလူႇၵႃႇထႃႇ ပေႃးၽႂ်တႅမ်ႈဝႆႉ ၵေႃႈပဵၼ်သထေး ပဵၼ်ၵူၼ်းမီးငိုၼ်းမီးၶမ်း တေႃႇၸူဝ်ႈတေႃႇပၢၼ် ၵိၼ်ဢမ်ႇသဵင်ႈလူႇဢမ်ႇသဵင်ႈၼႃႇ။ တႅမ်ႈႁႂ်ႈၼႆ တႅမ်ႈသႂ်ႇၼႂ်းလၢၼ်းတွင်း တႅမ်ႈသႂ်ႇၼႂ်းလၢၼ်းႁဵၵ်ႇ တႅမ်ႈသႂ်ႇၼႂ်းလၢၼ်းငိုၼ်း တႅမ်ႈသႂ်ႇၼႂ်းၽႅၼ်ႇငိုၼ်း ၽႅၼ်ႇႁဵၵ်ႇ ၽႅၼ်ႇတွင်း ဢဝ်သွင်ႇၸပ်းတူဝ် ၵူၼ်းၸႄႈတွၼ်း ပႅတ်ႇၸႃႇႁူႉႁၵ်ႉပႅင်း ဢဝ်ဝႆႉၼႂ်းထူင်ငိုၼ်း မီးငိုၼ်းမီးၶမ်း ဢဝ်ဝႆႉၼႂ်းထူင်ပႃး ၵႃႉၵႃႉၵႃႉၶၢႆ ၵႃႉၶၢႆလီၶႃႈ လၢပ်ႈလီ ဢၼ်ၼႆႉၶႃႈၼေႃႈ။ မိူဝ်ႈၼႆႉတေမႃးလူႇသူၸဝ်ႈ ဢၼ်ၼႆႉပဵၼ်ၽႅၼ်ႇတွင်းၶႃႈ ပႆႇလႆႈတႅမ်ႈ ဢၼ်ၼႆႉတႅမ်ႈယဝ်ႉၶႃႈ။ ၵမ်းၼႆႉတႅမ်ႈဝႆႉၶႃႈၼႃႇ ၶႃႈတေလူႇသူၸဝ်ႈၵႃႇထႃႇ ၵႃႇထႃႇမီးငိုၼ်းမီးၶမ်း တႅမ်ႈသႂ်ႇၼႂ်းထူင်ငိုၼ်း မီးငိုၼ်းမီးၵိၼ်မီးၸႂ်ႉ တႅမ်ႈသႂ်ႇၼႂ်းထူင်ပႃး ၵႃႉၵႃႉၵႃႉၶၢႆ ၵႃႉမျၢတ်ႈၶၢႆမၢၼ် ပဵၼ်ၵူၼ်းမီး ပဵၼ်သထေးၶႃႈ။ တႅမ်ႈဝႆႉၶႃႈၼႃႇ။ ႁႂ်ႈသူၸဝ်ႈပဵၼ်သထေး ၵူႈၵေႃႉၵူႈၵူၼ်းၶႃႈ။ သႃႇထု သႃႇထု သႃႇထု။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼႃႇ ၼမေႃး တသ်သ တႅမ်ႈသၢမ်ၵမ်း၊ ၼမေႃး တသ်သ သၢမ်ထႅဝ် တႅမ်ႈယဝ်ႉ ၼႃႇ။ ၼမေႃး တသ်သ တႅမ်ႈယဝ်ႉၼေႃႈ။ မႂ်ႇသုင်ၶႃႈ။ တႅမ်ႈၶႃႈၼႃႇ၊ တႅမ်ႈၶႅမ်ႉၶႅမ်ႉ တႅမ်ႈလီလီ။ ၵႃႇထႃႇတႅမ်ႈသႂ်ႇထူင်ငိုၼ်း မီးငိုၼ်းမီးၶမ်း၊ ၵႃႇထႃႇတႅမ်ႈသႂ်ႇထူင်ပႃး ၵႃႉၵႃႉၵႃႉၶၢႆ ၵႃႉၶၢႆလီ၊ ၵႃႇထႃႇၼႆႉ တႅမ်ႈသႂ်ႇထူင် ၵူၼ်းၸႄႈတွၼ်းႁၵ်ႉ တႅမ်ႈသႂ်ႇတၢင်းလင်ၽူင်း တႅမ်ႈသႂ်ႇတၢင်းလင်မိုဝ်းထိုဝ် တႅမ်ႈသႂ်ႇတၢင်းလင်ၸၢၵ်ႈလၢတ်ႈ ဢဝ်ၸပ်းၸၢၵ်ႈလၢတ်ႈဝႆႉႁဵတ်းၼႆ ပေႃးလၢတ်ႈၵႂၢမ်းၵေႃႈ တေလႆႈငိုၼ်းလႆႈၶမ်း တေမီးငိုၼ်းမီးၶမ်းၶႃႈ။ ဢၼ်ၼႆႉၶႃႈ တႅမ်ႈသႂ်ႇတၢင်းလင်ၽူင်းႁဵတ်းၼႆၵေႃႈလီၶႃႈ။ ၵႂႃႇတၢင်းလႂ်ၵေႃႈ ၸပ်းတူဝ်ႁဝ်းလႆႈ။ တႅမ်ႈသႂ်ႇတၢင်းလင်ၽူင်းႁဵတ်းၼႆၼႆႉ ပေႃးၵႂႃႇတၢင်းလႂ်ၵေႃႈ ဢဝ်ၸပ်းတူဝ်ႁဝ်းၼႃႇ။ ၼႆၶႃႈ တႅမ်ႈၵႃႇထႃႇ ဢၼ်လုင်းသြႃႇတေလူႇသူၸဝ်ႈၼႆႉ တႅမ်ႈသႂ်ႇၼႂ်းၽႅၼ်ႇတွင်း တႅမ်ႈသႂ်ႇၼႂ်းၽႅၼ်ႇငိုၼ်း တႅမ်ႈသႂ်ႇၼႂ်းၽႅၼ်ႇတွင်း ၽႅၼ်ႇငိုၼ်း ၽႅၼ်ႇႁဵၵ်ႇ ဢဝ်ဝႆႉတၢင်းလင်မိုဝ်းထိုဝ် ၼႃႇ ဢဝ်ဝႆႉတၢင်းလင်ၽူင်း ဢဝ်ဝႆႉတၢင်းလင်ၸၢၵ်ႈလၢတ်ႈ။ ဢၼ်ၼႆႉ ၵႂၢမ်းတႆးႁွင်ႉဝႃႈၸၢၵ်ႈလၢတ်ႈ၊ ၵႂၢမ်းမၢၼ်ႈႁွင်ႉဝႃႈၽူင်း၊ ၵႂၢမ်းထႆးႁွင်ႉဝႃႈမိုဝ်းထိုဝ်ၼေႃႈ။ ပေႃးဝႃႈၶႃႈယူႇမိူင်းထႆး ၶႃႈၵေႃႈလႆႈလၢတ်ႈၵႂၢမ်းထႆး၊ ၵူၼ်းထႆးပိူၼ်ႈႁွင်ႉဝႃႈမိုဝ်းထိုဝ်ၼေႃႈ။ ပေႃးႁႅင်းလႆႈလၢတ်ႈၵႂၢမ်းမၢၼ်ႈၼႆ ပီႈၼွင်ႉတႆးၶဝ်ႁူႉၵႂၢမ်းမၢၼ်ႈၵူၺ်း။ ပေႃးဝႃႈၽူင်းၼႆလႄႈ ၶဝ်ႁူႉၸၵ်းၵူႈၵေႃႉ။ ပေႃးဝႃႈၸၢၵ်ႈလၢတ်ႈၼႆ မၢင်ၵေႃႉဢမ်ႇႁူႉတီႈပွင်ႇၶႃႈ ၸၢၵ်ႈလၢတ်ႈၼႆ။ ၸၢၵ်ႈလၢတ်ႈၼႆႉ ၵႂၢမ်းတႆးၼႃႇ၊ ၸၢၵ်ႈလၢတ်ႈၼႆႉ ၵႂၢမ်းတႆးၼႃႇ၊ ၸၢၵ်ႈလၢတ်ႈၼႆႉ ၵႂၢမ်းတႆးၼႃႇ။ ပေႃးၵမ်ႈၽွင်ႈလၢတ်ႈၵႂၢမ်းတႆးဝႃႈ ၸၢၵ်ႈလၢတ်ႈၼႆႉ ႁႅင်းဢႃႈၼႆ။ ပေႃးဝႃႈၽူင်းၼႆ သမ်ႉဝႃႈပွင်ႇၵူႈၵေႃႉၼႆၼႃႇ။ ၵေႃႈပိူၼ်ႈၸႂ်ႉၵၼ်ၼမ်ၼႃႇ ပေႃးဝႃႈၽူင်းၼႆၼႃႇ။ တႅမ်ႈသႂ်ႇတၢင်းလင်ၽူင်းဝႆႉ ႁဵတ်းၼႆၶႃႈ။ ဢဝ်ၸပ်းတူဝ်ႁဝ်းၶႃႈ ၵၢင်လႂ်ၵေႃႈ တေလႆႈၸပ်းတူဝ်ႁဝ်းငၢႆႈၼေႃႈ။ ၶႃႈတေပၼ်ၼႃႇ ၵႃႇထႃႇလီလီၶႃႈ တႅမ်ႈဝႆႉၶႃႈၼႃႇ။ ၶႃႈတေပၼ်ၵႃႇထႃႇမိူဝ်ႈၼႆႉ တႅမ်ႈဝႆႉ တင်းၶႅတ်ႉတၢၼ်ႇ တင်းၸေႈၼႃႇ။ ၵမ်တႅမ်ႈ ၵမ်ၸိုမ်းႁေ ၸေႈႁေ ႁၢင်ႈႁႅၼ်းဝႆႉၶႃႈ။ ဢၼ်ၼႆႉၶႃႈ ပီႈၼွင်ႉမၢင်ၵေႃႉၵေႃႈ ဢမ်ႇသူၼ်ၸႂ် ထၢမ်ပိူဝ်ႇထူဝ်းတိၵ်းတိၵ်း တေပၼ်ၵႃႇထႃႇလီ သူၸဝ်ႈပဵၼ်သထေး ပဵၼ်ၵူၼ်းမီးငိုၼ်းမီးၶမ်းၼႃႇ ဢမ်ႇသူၼ်ၸႂ်ၼေႃႈ ထၢမ်မႃးပိူဝ်ႇထူဝ်းတိၵ်းတိၵ်းၼေႃႈ။ ဢၼ်ၼႆႉ ႁၢင်ႈႁႅၼ်းဝႆႉလႄႈ ႁၢင်ႈႁႅၼ်းဝႆႉလႄႈ ၸွင်ႇၶႂ်ႈလႆႈႁိုဝ် ၸွင်ႇၶႂ်ႈလႆႈႁိုဝ် ၸွင်ႇၶႂ်ႈလႆႈၶႃႈ။ ပေႃးၶႂ်ႈလႆႈၵေႃႈ ၵူတ်းႁူဝ်ၸႂ်မႃးၼမ်ၼမ် ၵူတ်းႁူဝ်မႄႈမိုဝ်းမႃး။ ပေႃးဢမ်ႇၶႂ်ႈလႆႈၵေႃႈ ဢမ်ႇပၼ်ၵေႃႈလႆႈၼႃႇ ဢမ်ႇပၼ်ၵေႃႈ ဢမ်ႇပဵၼ်သင်လူးၼႃႇ။ ၸွင်ႇၶႂ်ႈလႆႈႁိုဝ်ၼႆ ၵႃႇထႃႇပဵၼ်သထေးဢႃႉ ၵႃႇထႃႇမီးငိုၼ်းမီးၶမ်းဢႃႉ တႅမ်ႈသႂ်ႇၼႂ်းထူင် ၵူၼ်း 7 ဝၼ်းႁၵ်းၶႃႈၼႃႇ။ တႅမ်ႈသႂ်ႇၼႂ်းထူင် ၵူၼ်း 7 ဝၼ်းႁၵ်း တႅမ်ႈသႂ်ႇတၢင်းလင်မိုဝ်းထိုဝ်ႁႂ်ႈၼႆၵေႃႈ ပေႃးလၢတ်ႈတေႃႇပိူၼ်ႈၵေႃႈ ပဵၼ်မဵတ်ႉတႃႇၼႃႇ မဵတ်ႉတႃႇလီ ပိူၼ်ႈၶႂ်ႈဢုပ်ႇႁဝ်း။ ယဝ်ႉၵေႃႈ တႅမ်ႈသႂ်ႇၼႂ်းထူင် ပႃးၵႂႃႇၵႃႉၵႂႃႇၶၢႆ သိုဝ်ႉလႆႈၶၢႆမျၢတ်ႈ ၵႃႉၶၢႆမၢၼ်ႈ။ တႅမ်ႈသႂ်ႇၼႂ်းၵပဝ်ႇငိုၼ်းၼႃႇ မီးငိုၼ်းမီးၶမ်းၶႃႈၼႃႇ။ ဢၼ်ၼႆႉပဵၼ်ၸဝ်ႈသြႃႇလူင်ႁဝ်းၶႃႈပၼ်ဝႆႉ ၵႃႇထႃႇၸဝ်ႈသြႃႇတႄႉ ထဝ်ႈၼႃႇဝႃႈ ၸဝ်ႈသြႃႇဢသၢၵ်ႈလႆႈ 86 ၶႃႈ ထဝ်ႈၼႃႇ။ မၼ်းၵေႃႈဝႃႈ ဢဝ်ၵႃႇထႃႇၼႆႉမိူဝ်းလူႇပၼ် ပေႃႈမႄႈပီႈၼွင်ႉႁဝ်း ဢၼ်ထွမ်ႇလၢႆးၵၢၼ်သြႃႇမိူင်းလီလူး ႁႂ်ႈပိူၼ်ႈမီးငိုၼ်းမီးၶမ်းၼမ်ၼမ်ၼႆၶႃႈ။ ၸဝ်ႈသြႃႇလူႇမႃးၶႃႈၼႆႉ ၵႃႇထႃႇၸဝ်ႈသြႃႇလူင် ဢသၢၵ်ႈ 86 ဢႃႉ။ ပေႃးဝႃႈမၼ်းၸဝ်ႈဝႃႈ ဢဝ်မိူဝ်းလူႇပၼ်ပီႈၼွင်ႉ ဢဝ်မိူဝ်းလူႇပၼ်ပီႈၼွင်ႉ ဢၼ်ထွမ်ႇလၢႆးၵၢၼ်သြႃႇမိူင်းလီလႄႈ ၸဝ်ႈသြႃႇၵေႃႈထဝ်ႈၼႃႇယဝ်ႉ ၵူၺ်းၵႃႈ ၸဝ်ႈသြႃႇၵေႃႈလႆႈၵိၼ်ၵုင်ႇမႃးၼမ်ၼႃႇယဝ်ႉ ႁမ်ႉပေႉ ပိူၼ်ႈမႃးလူႇမႃးတၢၼ်းၼႆႉ ႁဵတ်းၵျွင်းလႆႈပဵၼ်ႁူႉလၢႆလင်ယဝ်ႉ ၽြႃးလူင်ၵေႃႈလႆႈႁဵတ်းယဝ်ႉ ဢၵျူဝ်းၵေႃႈလႆႈၼမ်ၼႃႇ ၸဝ်ႈသြႃႇႁဵတ်း တႅမ်ႈသႂ်ႇၼႂ်းၽႅၼ်ႇတွင်းႁေၵေႃႈ ၸႅၵ်ႇပၼ်ပိူၼ်ႈၵႂႃႇၵႃႉၵႂႃႇၶၢႆ ပေႃးပိူၼ်ႈၵႃႉမျၢတ်ႈၶၢႆမၢၼ်ႈ ပိူၼ်ႈမီးငိုၼ်းမီးၶမ်း ပိူၼ်ႈၵေႃႈၶိုၼ်းမႃးလူႇတီႈၵျွင်းၼႃႇ။ တေႃႈလဵဝ်ၼႆႉ ၵျွင်းႁဝ်းၵေႃႈႁိူင်းပိူင်းသႂ် ၽြႃးၵေႃႈၶႅမ်ႉ ၵျွင်းၵေႃႈၶႅမ်ႉ ၵမ်းၼႆႉ ဢဝ်ၵႃႇထႃႇၼႆႉလူႇပၼ်ပီႈၼွင်ႉၽူႈထွမ်ႇလၢႆးၵၢၼ်သြႃႇမိူင်းလီလႄႈ ၶဝ်တေလႆႈမီးငိုၼ်းမီးၶမ်းၼမ်ၼမ်ၼႆၶႃႈဝႃႈၼႆ။ ဢဝ်မႃးလူႇသူၸဝ်ႈၼႆႉ မိူဝ်ႈၼႆႉၼႃႇ မႃးလူႇသူၸဝ်ႈ ပေႃးသူၸဝ်ႈမီးၵုသူဝ်ႇ ပေႃးသူၸဝ်ႈမီးပႃႇရမီႇ ပေႃးသူၸဝ်ႈၵုသူဝ်ႇထိုၵ်ႈၵၢမ်ႇထိုၵ်ႈ ၵေႃႈလႆႈမႃးႁၼ် ဢၼ်ၶႃႈလုင်းသြႃႇမိူင်းလီလၢတ်ႈတေႃႈလဵဝ်ၼႆႉ ပေႃးၸိူဝ်းဢၼ်သူၸဝ်ႈမႃးႁၼ် ဢၼ်ၶႃႈလၢတ်ႈၼႆႉၵေႃႈ ပွင်ႇဝႃႈသူၸဝ်ႈမီးၵုသူဝ်ႇလီၵူႈၵေႃႉၶႃႈ။ ၸိူဝ်းဢၼ်လႆႈယိၼ်းၵေႃႈ ၵုသူဝ်ႇလီၵူႈၵေႃႉၶႃႈ။ ၸိူဝ်းဢၼ်လႆႈႁၼ်ၵေႃႈ ၸိူဝ်းဢၼ်လႆႈယိၼ်းၵေႃႈ လၢပ်ႈလီၵူႈၵေႃႉၶႃႈ။ ၸိူဝ်းဢၼ်သူၸဝ်ႈလႆႈႁၼ် ၸိူဝ်းဢၼ်သူၸဝ်ႈလႆႈယိၼ်းၼႆႉ ပဵၼ်ၵူၼ်းလၢပ်ႈလီၵူႈၵေႃႉ ပဵၼ်ၵူၼ်းၵျူဝ်ႇလီၵူႈၵေႃႉ ပဵၼ်ၵူၼ်းၵုသူဝ်ႇယႂ်ႇၵူႈၵေႃႉၶႃႈဢေႃႈၼႆ။ ပေႃးဝႃႈၵႃႇထႃႇၼႆႉ ၸဝ်ႈသြႃႇၼႆႉ ဢမ်ႇလၢတ်ႈတီႈပၼ်ၽႂ် ပေႃးဢမ်ႇႁပ်ႉၶူးၼႆ မၼ်းဢမ်ႇပၼ်။ ဢၼ်ၼႆႉ မိူဝ်ႈၼႆႉမႃးပၼ်ၶႃႈၼေႃႈ။ ၵႃႇထႃႇလီၶႃႈၼႆႉ။ ၼမေႃးတသ်သ သၢမ်ၵမ်းၼေႃႈ။ မႃးၵႆႈဝႃႈၼႃႇ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼႃႇ။ သႃႇထု သႃႇထု သႃႇထု။ ဝႃႈၼႆၶႃႈၼႃႇ တႅမ်ႈၶႃႈလႃႈ။ ၼမေႃးပုတ်ႉထႃႇယ ၼႃႇ တႅမ်ႈဝႆႉ။ ၼမေႃးပုတ်ႉထႃႇယ ၼႃႇ။ ၼမေႃးပုတ်ႉထႃႇယ ၼႃႇ တႅမ်ႈဝႆႉၼေႃႈ။ ၼမေႃးပုတ်ႉထႃႇယ ၼႃႇ။ ၼမေႃးပုတ်ႉထႃႇယ။ ပေႃးၽႂ်တႅမ်ႈလိၵ်ႈလႅတ်ႈၵေႃႈ တႅမ်ႈၶိုၼ်ႈမႃးတီႈၼႃႈၸေႃးႁေၵေႃႉၼေႃႈ။ မၼ်းတေလႆႈ ဢၼ်ၵူၼ်းဢၼ်မၢင်ၵေႃႉၶဝ် တေလႆႈပဵၼ်တႃႇၼၵုသူဝ်ႇၼေႃႈ။ ပေႃးသူၸဝ်ႈတႅမ်ႈၶိုၼ်ႈမႃးတီႈၼႃႈၸေႃးၼႆႉ မၼ်းတေလႆႈၸႅၵ်ႇပၼ် ပိူၼ်ႈတေလႆႈတူၺ်းတူဝ်ႁေယိူင်ႈၸွမ်းၼေႃႈ။ ၼမေႃး ၼမေႃး ပုတ်ႉ ၼမေႃးပုတ်ႉထႃႇ တႅမ်ႈၵႂႃႇၶႃႈ။ ၼမေႃးပုတ်ႉထႃႇယ ၼမေႃးပုတ်ႉထႃႇယ။ ႁဵတ်းၼႆၵႃႈ ဢလူဝ်း ပဵၼ်သထေးၵၼ်ၼႃႇ ၵမ်းၼႆႉတႄႉ ပဵၼ်သထေးၵႄႈၼႃႇ။ ၵူၼ်းတႅမ်ႈၼမ်ၵႄႈ ၼမေႃးပုတ်ႉထႃႇယ။ ၼမေႃး ပုတ်ႉထႃႇယ တႅမ်ႈယဝ်ႉၼေႃႈ။ ၵမ်းၼႆႉ သမ်ႉထႅင်ႈ ၼမၽထ ၼမၽထ ၼႃႇ တႅမ်ႈမႃးၶႃႈ ထႅဝ်ထီႉသွင် ၼမၽထ ၼမၽထ တႅမ်ႈမႃး ၼမၽထ ႁဵတ်းၼႆတႄႉ မၼ်းၽိတ်းႁဵတ်းတူဝ်ၶႃႈ ၵူဝ်လႃႈၼႃႇ။ ၼမေႃး ပုတ်ႉထႃႇယ ၼမၽထ ႁဵတ်းၼႆဢႃႈ။ ဢၼ်ၼႆႉတႄႉ မၼ်းၽိတ်းႁဵတ်းတူဝ်ၶႃႈ မႅၼ်ႈဢဝ်လီလီဢႃႈ။ ၼမၽထ ယဝ်ႉဢႃႈ။ ၸၽၵသ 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 ၼႃႇ လုင်းသြႃႇတႅမ်ႈၵႂႃႇဝႃႈ ၸၽၵသ ၼႃႇ ၸၽၵသ ယဝ်ႉ ၼဢုဢုၼ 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 ၼႃႇ။ တေႇၸသုၼေႇၼ တေႇၸသုၼေႇ တေႇၸသုၼေႇၼ တေႇၸသုၼေႇၼ ၼႃႇ တေႇၸသုၼေႇၼ ၶိုၼ်းၼႃႇ ၶိုၼ်းၼႃႇ တေႇၸသုၼေႇၼ တေႇၸသုၼေႇၼ မၽူႇၸၼႃႇ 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 ၶိုၼ်းၼႃႇ မၽူႇၸၼႃႇ ဝိဝေႇဢိတိ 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 မႅၼ်ႈၼႃႇ ဝိဝေႇဢိတိ ဝိ ဝိဝေႇဢိတိ ဝိဝေႇဢိတိၼႃႇ ဝိဝေႇဢိတိ ဝိဝေႇဢိတိ မႅၼ်ႈၼႃႇ မႅၼ်ႈၼႃႇ ဝိဝေႇဢိတိ ၼယပလမ်ႇယုတေႇ ၼယပလမ်ႇ ၼယပလမ်ႇ ၼယပလမ်ႇယုတေႇ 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 တူၺ်းဢၼ်လုင်းသြႃႇတႅမ်ႈႁေၵေႃႈ ၵူႈဢဝ်ၼႃႇ သူၸဝ်ႈ သူၸဝ်ႈ လႆႈၵႃႇထႃႇလီယဝ်ႉၶႃႈ။ ဢၼ်တႅမ်ႈသႂ်ႇၼႂ်းထူင်ငိုၼ်း မီးငိုၼ်းမီးၶမ်း၊ တႅမ်ႈသႂ်ႇၼႂ်းထူင်ပႃး ၵႂႃႇၵႃႉၵႂႃႇၶၢႆ၊ သိုဝ်ႉလႆႈၶၢႆမျၢတ်ႈ ၵႃႉၶၢႆမၢၼ် တႅမ်ႈၸပ်းတူဝ်သႂ်ႇၼႂ်းထူင် ၵူၼ်းၸေႇတုဝၼ်းႁၵ်ႉ တႅမ်ႈသႂ်ႇတၢင်းလင် ဢၼ်တႅမ်ႈသႂ်ႇတၢင်းလင်ၽူင်းၼႆႉ ပေႃးလၢတ်ႈတေႃႇပိူၼ်ႈ ပိူၼ်ႈၵေႃႈ ပဵၼ်မဵတ်ႉတႃႇ ပိယမဵတ်ႉတႃႇ ဝႃႇၸႃႇမဵတ်ႉတႃႇၼႃႇ။ ဝႃႇၸႃႇၼႆႉၵေႃႈ တၢင်းလၢတ်ႈတၢင်းၸႃၼၼ်ႉၼႃႇ တၢင်းလၢတ်ႈတၢင်းၸႃႁဝ်းပဵၼ်မဵတ်ႉတႃႇ ၼႃႇၶႃႈ။ သူၸဝ်ႈလႆႈၵႂႃႇဝႃႈ ၵႃႇထႃႇလီ တႅမ်ႈဝႆႉ ႁင်းၽႂ်ႁင်းမၼ်း ယဝ်ႉၵေႃႈ ယႃႇပေပၼ်ႁၢႆ ဢဝ်ႁဵတ်းပၼ်ၽူဝ် ႁဵတ်းပၼ်မေး ႁဵတ်းပၼ်လုၵ်ႈ ႁဵတ်းပၼ်လၢင်း ႁဵတ်းပၼ်ပေႃႈ ႁဵတ်းပၼ်မႄႈ ႁဵတ်းပၼ်ပီႈၼွင်ႉၸိူဝ်ႉၶိူဝ်း ႁဵတ်းပၼ်ၵေႃႉတီႈႁဝ်းႁၵ်ႉၶႃႈၼေႃႈ။ ႁဵတ်းပၼ်ၵေႃႉတီႈႁဝ်းႁၵ်ႉ ၼႆႉပဵၼ်ၵႃႇထႃႇလီ ႁႂ်ႈသူၸဝ်ႈမီးငိုၼ်းမီးၶမ်း ႁႂ်ႈသူၸဝ်ႈပဵၼ်ၵူၼ်းမၢၵ်ႈၵူၼ်းမီး ႁႂ်ႈသူၸဝ်ႈပဵၼ်သထေး ၵေႃႈ ပေႃးမေႃလွတ်ႈ ၵေႃႈဢဝ်လွတ်ႈၵူႈဝၼ်းၵူႈဝၼ်းၼႃႇ လွတ်ႈၵၢင်ၼႂ်ၸဵတ်းၵမ်း ၵၢင်ၶမ်ႈၸဵတ်းၵမ်း ဢဝ်လွတ်ႈၵေႃႈလႆႈၼႃႇ။ ပေႃးတေၵႂႃႇၵႃႉၵႂႃႇၶၢႆၵေႃႈ လွတ်ႈၸဵတ်းၵမ်း၊ ပေႃးတေၵႂႃႇလၢတ်ႈတေႃႇပိူၼ်ႈၵေႃႈ လွတ်ႈသေၸဵတ်းၵမ်း၊ ပေႃးတေထူဝ်းရသပ်း ဢုပ်ႇလွင်ႈၵၢၼ်ငိုၼ်း လွင်ႈၵႃႉၶၢႆ လွင်ႈတၢင်းႁၵ်ႉ ၸိူဝ်းၼႆႉၼႃႇ လွတ်ႈသေၸဵတ်းၵမ်း ၸင်ႇၵွႆႈထူဝ်းရသပ်း ၸင်ႇၵွႆႈၵူတ်းၽူင်းၵႂႃႇၸူးပိူၼ်ႈၼႃႇ ပဵၼ်မဵတ်ႉတႃႇဢၸုၼ်းၼႃႇ။ မိူဝ်ႈၼႆႉၵုသူဝ်ႇလီယဝ်ႉၶႃႈ သူၸဝ်ႈလႆႈၵႃႇထႃႇလီယဝ်ႉ မိူဝ်ႈၼႆႉၼႃႇ။ မိူဝ်ႈၼႆႉလႆႈဝႃႈ မီးၵႃႈမီးၶၼ် တွၼ်ႈတႃႇၵူၼ်းၵူႈၵေႃႉ၊ သူၸဝ်ႈၵုသူဝ်ႇလီၵူႈၵေႃႉ၊ သူၸဝ်ႈၵျူဝ်ႇလီၵူႈၵေႃႉ၊ သူၸဝ်ႈလၢပ်ႈလီၵူႈၵေႃႉ။ ပေႃးသူၸဝ်ႈလႆႈၵႃႇထႃႇပုၵ်ႈၼႆႉ ၵေႃႈဢဝ်တႅမ်ႈသႂ်ႇၼိူဝ်ၽႅၼ်ႇတွင်း ဢဝ်သႂ်ႇဝႆႉတၢင်းလင်ၽူင်းႁႂ်ႈၼႆၶႃႈၼႃႇ။ ၼႆၵေႃႈ ပေႃးႁဝ်းလၢတ်ႈထႅင်ႈၵေႃႈ မိူၼ်ၸိူင်ႉဝႃႈ မီးမဵတ်ႉတႃႇလီ မဵတ်ႉတႃႇလီၼႃႇ ၵႂၢမ်းတႆးဝႃႈၼၼ်ၼႆႉၼေႃႈ၊ မဵတ်ႉတႃႇလီ ဢၸုၼ်းလီ ဝႃႈၼႆၶႃႈၼေႃႈ။ သႃႇထုၶႃႈ သႃႇထု ယိၼ်းၸူမ်းၶႃႈၼႃႇ။ ဢၼ်ၼႆႉ လုင်းသြႃႇတႅမ်ႈယဝ်ႉ တႅမ်ႈယဝ်ႉ။ ပေႃးပိူၼ်ႈမႃးသိုဝ်ႉၼႆ ၼိုင်ႈဢၼ်ၼႆႉ 600 ၶႃႈၼႆႉ၊ ၼိုင်ႈဢၼ်ၼႆႉ ၶၢႆ 600 ၶႃႈ ပေႃးပိူၼ်ႈမႃးသိုဝ်ႉၼႃႇ။ ပေႃးသူၸဝ်ႈမေႃၵႃႇထႃႇယဝ်ႉ သူၸဝ်ႈယူႇမိူင်းတႆး ယူႇမိူင်းတႆး ယူႇမိူင်းၶႄႇ ယူႇထူဝ်ႈလူၵ်ႈ ၼႂ်းၵမ်ႇၽႃႇၼႆႉ ယူႇမိူင်းလႂ်ၵေႃႈလႆႈ သူၸဝ်ႈၵေႃႈ ၵႂႃႇသိုဝ်ႉတွင်းၼႃႇ ၵႂႃႇသိုဝ်ႉၽႅၼ်ႇတွင်း ယဝ်ႉၵေႃႈ မႃးတႅမ်ႈဢဝ်ၵေႃႉလဵဝ်။ ပေႃးတႅမ်ႈဢဝ်ၵေႃႈ ၶိုၼ်းလွတ်ႈၵႃႇထႃႇၼႆႉ ၸဵတ်းၵမ်းၼႃႇ၊ လွတ်ႈၸဵတ်းၵမ်းသေ ယဝ်ႉၵေႃႈ ပဝ်ႇႁႂ်ႈၼႆၼႃႇ။ ပေႃးလွတ်ႈၸဵတ်းၵမ်းယဝ်ႉၵေႃႈ ဢဝ်သွင်ႇဝႆႉၸပ်းတူဝ်ၼႃႇ၊ ဝႆႉၸပ်းတူဝ် ၵူၼ်းၸေႇတုဝၼ်း ပႆႇၸႂ်ႈႁူႉ ပိူၼ်ႈႁၵ်ႉပိူၼ်ႈပႅင်းႁဝ်း၊ ဢဝ်ဝႆႉၼႂ်းၵပဝ်ႇငိုၼ်း ဝႆႉၼႂ်းထူင်ငိုၼ်း မီးငိုၼ်းမီးၶမ်း၊ ဢဝ်ဝႆႉၼႂ်းထူင်ပႃး ၵႂႃႇၵႃႉၵႂႃႇၶၢႆ ၵႃႉၶၢႆလီၼႆၶႃႈၼေႃႈ။ ဢၼ်ၼႆႉၵေႃႈ ယိၼ်းလီယိၼ်းၸူမ်း ၶွပ်ႈၸႂ် ၸဝ်ႈသြႃႇလူင်ႁဝ်း တီႈမဵတ်ႉတႃႇပၼ်မႃးၵႃႇထႃႇ။ ႁဝ်းၶႃႈၵေႃႈ မီးထႅင်ႈလၢႆပုၵ်ႈယူႇၼႃႇ။ ႁဝ်းၶႃႈၵေႃႈ ဝူၼ်ႉဝႃႈ တေႁဵတ်းႁိုဝ်ၼေႃႈ ႁႂ်ႈပီႈၼွင်ႉလႆႈၼႆ။ မိူဝ်ႈၼႆႉ ဝူၼ်ႉလႆႈဢႃႉ ၸဵၼ်ႇၸႃးလႆႈဢႃႉ ၸေႇတၼႃႇၶႃႈ တဵမ်ထူၼ်ႈဢႃႉ။ ၶႃႈၶႂ်ႈႁႂ်ႈသူၸဝ်ႈလႆႈသွင်ႇၵူႈၵေႃႉ ႁႂ်ႈသူလႆႈမီးဝႆႉၸပ်းတူဝ်ၵူႈၵေႃႉ။ သူၸဝ်ႈမႃးႁႃငိုၼ်းႁႃၶမ်း ႁႂ်ႈသူၸဝ်ႈမီးငိုၼ်းမီးၶမ်းၼမ်ၼမ်၊ ႁဵတ်းတေႃႇၵေႃႇမၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ မဵတ်ႉတႃႇလီ ၽီႁၵ်ႉၵူၼ်းႁၵ်ႉ၊ ၽီၵေႃႈၸွႆႈလႆႈ ၵူၼ်းၵေႃႈၸွႆႈလႆႈ၊ ၽီၵေႃႈမႃႉလႆႈ ၵူၼ်းၵေႃႈမႃႉလႆႈ။ ႁႂ်ႈသူၸဝ်ႈမီးၶူဝ်းသွင်ႇလီ ၸပ်းတူဝ်ႁင်းၽႂ်မၼ်း။ သူၸဝ်ႈတႅမ်ႈၵေႃႉလဵဝ်ၼႆႉ ဢမ်ႇလႆႈသဵင်ႈငိုၼ်းၼႃႇ၊ ဢမ်ႇလႆႈသဵင်ႈငိုၼ်း တႅမ်ႈၵေႃႉလဵဝ်။ တႅမ်ႈသႂ်ႇၼႂ်းလၢၼ်းတွင်း ဢၼ်ၼႆႉပိူၼ်ႈႁွင်ႉဝႃႈတွင်းၼႃႇ၊ လၢၼ်းတွင်း လၢၼ်းႁဵၵ်ႇ လၢၼ်းငိုၼ်း လႆႈၵူႈမဵဝ်းၶႃႈ။ ၵႃႈဢၼ်ၼႆႉ ၽႅၼ်ႇငိုၼ်းၵေႃႈ ပိူၼ်ႈၶၢႆၶႃႈ ၸိူင်ႉၼႆၼႃႇ၊ ၽႅၼ်ႇငိုၼ်းၵေႃႈမီး။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၽႅၼ်ႇတွင်းၼေႃႈ။ ၵႃႇထႃႇတႅမ်ႈသႂ်ႇထူင်ငိုၼ်း မီးငိုၼ်းမီးၶမ်း၊ ၵႃႇထႃႇတႅမ်ႈသႂ်ႇထူင်ပႃး ၵႂႃႇၵႃႉၵႂႃႇၶၢႆ ၵႃႉၶၢႆလီ သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ်ၼႆၶႃႈဝႃႈ။ ၵႃႇထႃႇၼႆႉ တႅမ်ႈမႃးဢဝ် ၵူၼ်းၵူႈပွၵ်ႈၼႆႉ ပိူၼ်ႈႁဵတ်းလၵ်ႉၽွႆးၼေႃႈ ႁဵတ်းသွင်ႇၸပ်းတူဝ် ပေႃးဢဝ်သွင်ႇၸပ်းတူဝ်သမ်ႉ ၵူၼ်း 7 ဝၼ်းႁၵ်ႉၼႆၶႃႈ။ ပေႉတႄႉသူၼႆႉ ပေႉပႃႇသေ သႃႇထု သႃႇထု သႃႇထုၼႃႇ။ လူဝ်ႇယႃႇသၼ်ႇတ ပေႉဝႃႉပႃႇသေ တွင်းတႄႉသူၼႆႉ ပေႉပႃႇသေ လူဝ်ႇတႃႉယႃႉပႃႇသေ ၼႆဝႃႈ။ လူဝ်ႇသင်ၵေႃႈ ႁႂ်ႈလႆႈတဵမ်ထူၼ်ႈ ယွၼ်းသူးသင်ၵေႃႈ ႁႂ်ႈလႆႈတဵမ်ထူၼ်ႈ ႁႂ်ႈလီ လႆႈလီမိူၼ်ဢူၵ်းမိူၼ်ၸႂ်သေၵမ်းၶႃႈ။ ႁႂ်ႈလႆႈလီပဵင်းဢူၵ်းပဵင်းၸႂ်သေၵမ်းၶႃႈၼေႃႈ။ သႃႇထု သႃႇထု ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၼႃႇ။ ၸူမ်းတႄႉတႄႉ ၸူမ်းတႄႉတႄႉ မိူဝ်ႈၼႆႉ လႆႈလူႇၵႃႇထႃႇသူၸဝ်ႈယဝ်ႉ။ သိုပ်ႇသေၼႆႉ ပေႃးၸႃႉ တေလူႇထႅင်ႈ ၵႃႇထႃႇပွၵ်ႈထီႇၶႃႈ၊ ၵႃႇထႃႇပွၵ်ႈထီႇ ၵႃႇထႃႇပွၵ်ႈထီႇၶႃႈၼႃႈ။ လူဝ်ႇၵႂႃႇသိုဝ်ႉၸိူင်ႉၼႆ ၼိုင်ႈၵေႃႉၼိုင်ႈဢၼ်ဢေႃႈ။ ၵႂႃႇသိုဝ်ႉၸိူင်ႉၼႆ ၵႂၢမ်းတႆးပိူၼ်ႈႁွင်ႉဝႃႈ မုၼ်ႈၼႆၼေႃႈ။ ၵႂၢမ်းတႆးႁွင်ႉဝႃႈ မုၼ်ႈၼႃႈ။ ၵႂႃႇသိုဝ်ႉမုၼ်ႈ သိုဝ်ႉႁင်းၽႂ်ႁင်းမၼ်းၼႃႈ ၼႆတႄႉ တေလၢတ်ႈၼႄလၢႆးမၼ်း။ ဢဝ်မုၼ်ႈၼႆႉ မႃးသႂ်ႇၼႂ်းၽႃႇမိုဝ်းၼႆႉၶႃႈ။ ၼႆႉၶႃႈ ဢဝ်မုၼ်ႈမႃးသႂ်ႇၼႂ်းၽႃႇမိုဝ်းႁႂ်ႈၼႆၶႃႈၼႃႈ။ ၼႆႉ သႂ်ႇမုၼ်ႈတဵမ်ၽႃႇမိုဝ်းဢဝ်ၶႃႈ။ ဢဝ်မုၼ်ႈမႃးသႂ်ႇၼႂ်းၽႃႇမိုဝ်းၼေႃႈ။ ၵမ်းၼႆႉ လွတ်ႈ ၼမေႃးတသ်သ သၢမ်ၵမ်းၼႃႈ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၵမ်းတေတႅမ်ႈပၼ် မိူၼ်ၸိူင်ႉမိူဝ်ႈၵႆႈၼႃႈ၊ တေႃႈလဵဝ်ၼႆႉ လွတ်ႈၵွၼ်ႇၼႃႈ၊ ထွမ်ႇတူၺ်းၵွၼ်ႇၼႃႈ။ ၼမေႃးပုတ်ႉထႃႇယ သသုမမ်ႇ။ ၶႃႈယွၼ်းႁႂ်ႈလၢပ်ႈလီသေၵမ်းၶႃႈ။ ဢုယေႇ ဢယေႇ ဢုဢႃႇၵသ မဢဢု ဢုဢမ ဢမဢု ၼ သႃႇလိတိ သႃႇလိတိၼ လိတိၼသႃႇ တိၼသႃႇလိ။ ၶႃႈယွၼ်းႁႂ်ႈလၢပ်ႈလီသေၵမ်းၶႃႈ။ ဢၼ်ၼႆႉ ပဝ်ႇၸဵတ်းၵမ်းဢႃႈ။ ပေႃးပဝ်ႇၸဵတ်းၵမ်းယဝ်ႉၼႆ ဢဝ်မိုဝ်းႁဝ်းၼႆႉ ၼိဝ်ႉၼႆႉၼႃႈ ၼိဝ်ႉဢၼ်တီႈပိူၼ်ႈသႂ်ႇၶမ်းၼမ်ၼမ်ၼႆႉ ၼိဝ်ႉၼႆႉ ပိူၼ်ႈဝႃႈ ၼိဝ်ႉတီႈပိူၼ်ႈ ပေႃးမီးၶမ်း ပိူၼ်ႈမႃးသႂ်ႇၼႆႉ ဢမ်ႇၸႂ်ႈ။ ဢဝ်ၼိဝ်ႉဢၼ်တီႈပိူၼ်ႈႁွင်ႉဝႃႈ မိုဝ်းသထေး ဝႃႈၼႆ ၼိဝ်ႉၼႆႉ။ ဢၼ်ၼႆႉ ပိူၼ်ႈႁွင်ႉၼိဝ်ႉၸီႉ၊ ဢၼ်ၼႆႉ ၼိဝ်ႉၵၢင်၊ ဢၼ်ၼႆႉ မိုဝ်းသထေး ဝႃႈၼႆ။ ၼႆႉ မိုဝ်းသထေး။ ဢၼ်ၼႆႉ ၼိဝ်ႉၵိင်ႇၵွႆႈၼႃႈ၊ ၵိင်ႇၵွႆႈၼႆႉ တီႈပိူၼ်ႈဢဝ် ပိူၼ်ႈဢဝ်ၼိဝ်ႉၼႆႉၶႃႈ။ ၼႆႉ မိုဝ်းသထေး။ ပေႃးမီးၶမ်း ပိူၼ်ႈမႃးသႂ်ႇပၼ်ၼၼ်ႉၼႃႈတႄႉ။ ပေႃးမီး ၵေႃႉႁၵ်ႉၵေႃႈ ပိူၼ်ႈမႃးသုပ်းၵၼ်ၵႃႈၼႆႉၼႃႇ။ ဢၼ်ၼႆႉၵေႃႈ ဢဝ်ၼိဝ်ႉၼႆႉၸီႉ ဢဝ်ၼိဝ်ႉၼႆႉမႃးတႅမ်ႈၵၼ်ၼႃႇ တႅမ်ႈၵၼ်ၼႆႉ တႅမ်ႈၼႂ်းမုၼ်ၼႆႉၼႃႇ တႅမ်ႈဝႃႈ ဢူႉ ယေႇ ဢႃႇ ယေႇ ၼႃႇ ဢူႉ ယေႇ ဢႃႇ ယေႇ ဢူႉ ယေႇ ဢႃႇ ယေႇ ဢူႉ ယေႇ ဢႃႇ ယေႇ ဝႃႈၸဵတ်းၵမ်းၼႃႇ။ ဢူႉ ဢႃႇ ၵႃႇ ၶျႃႉ ဢူႉ ဢႃႇ ၵႃႇ ၶျႃႉ ဢူႉ ဢႃႇ ၵႃႇ ၶျႃႉ မ ဢ ဢု မ ဢ ဢု မ ဢ ဢု ဢု ဢ မ ဢု ဢ မ ဢု ဢ မ ၼႃႇ။ ၼိုင်ႈ ဢၼ်ၼႆႉဝႃႈ ၸဵတ်းၵမ်း ၸဵတ်းၵမ်း။ ယဝ်ႉၵေႃႈ မႃးထူဝ်းႁႂ်ႈၼႆဝႃႈ ထူဝ်းႁႂ်ႈၼႆ ထူဝ်းႁႂ်ႈၼႆ ပေႃးထူဝ်းႁႂ်ႈၼႆ ႁႃလႆႈမူတ်းဢႃႈ။ ပေႃးထူဝ်းႁႂ်ႈၼႆ မီးႁၢင်ႈ ႁႃလႆႈမူတ်းဢႃႈ။ ပေႃးႁဵတ်းၼႆယဝ်ႉၼႆ ၵႂႃႇသိုဝ်ႉထီႇၵမ်းလဵဝ်ဢႃႈ ၵႂႃႇသိုဝ်ႉထီႇၵမ်းလဵဝ် ၵႂႃႇသိုဝ်ႉႁူၺ်ရတ်ႉထပၢၼ်း ဢၼ်ဝႃႈၼၼ်ႉ ဢၼ်ပိူၼ်ႈၶၢႆပဵၼ်ၽႅင်ပဵၼ်ၽႅင်ၵေႃႈ ၵႂႃႇသိုဝ်ႉၵမ်းလဵဝ်။ ယဝ်ႉ ပေႃးပဵၼ်မိူင်းတႆးႁဝ်းၵေႃႈ ၵႂႃႇသိုဝ်ႉ သျႄး ၼႃႇ သျႄးတူင်းၵွင်ႇ ဢၼ်ပိူၼ်ႈတႅမ်ႈပၼ်ၼၼ်ႉၼႃႇ။ ပေႃးႁဵတ်းၼႆၵေႃႈ ၵႂႃႇသိုဝ်ႉၵမ်းလဵဝ်ၼႃႇ။ ဢမ်ႇလူဝ်ႇလၢတ်ႈတေႃႇၽႂ်ထႅင်ႈဢႃႈ ဢမ်ႇလူဝ်ႇလၢတ်ႈတေႃႇၽႂ်ထႅင်ႈ ဢမ်ႇလူဝ်ႇဢုပ်ႇၽႂ်ထႅင်ႈဢႃႈ။ ပေႃးဝႃႈႁဵတ်းလၢႆးၼႆႉယဝ်ႉၵေႃႈ ၵႂႃႇသိုဝ်ႉၼႃႇ။ သူၸဝ်ႈၸၢမ်းတူၺ်းၼႃႇ သူၸဝ်ႈၸၢမ်းတူၺ်း။ ဢၼ်ၼႆႉၵေႃႈ ပိူၼ်ႈလၢတ်ႈၵၼ် ပဵၼ်ၶၢဝ်ႇပဵၼ်ငၢဝ်း သင်ဝႃႈ ၸွႆႈၵၼ်လႆႈၼႆၵေႃႈ ၸူမ်းၸွမ်းၼႃႇ။ ပေႃးဝႃႈၸွႆႈၵၼ်လႆႈၵေႃႈ ၸူမ်းၸွမ်း။ ၵေႃႈဝႃႈလႆႈမႃးပိင်ႇၺႃႇ ဢၼ်ပိူၼ်ႈၸႂ်ႉၵၼ်တီႈၼႂ်းမိူင်းထႆး ႁဝ်းၵေႃႈမႃးပၼ်ပီႈၼွင်ႉမိူင်းတႆးႁဝ်း မႃးပၼ်ပေႃႈမႄႈပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ဢဝ်ၵႂႃႇၸႂ်ႉၸၢမ်းတူၺ်းၼႃႇ ၼႃႇ ဢဝ်ၵႂႃႇၸႂ်ႉၸၢမ်းတူၺ်း။ ယုင်ၸၢင်ႈၵၢမ်ႇလီ မီးသုၼ်ႇမီးမၢၼ် တိူဝ်ႉထီႇလႆႈငိုၼ်းၼမ်ၼမ်ၼေႃႈ။ ၵမ်းၼႆႉ ပေႃႈသြႃႇတေတႅမ်ႈပၼ်ဢဝ်ၼႃႇ တႅမ်ႈတီႈမိူဝ်ႈၵႆႈၼၼ်ႉၼႃႇ။ သူၸဝ်ႈၵေႃႈ တႅမ်ႈၸွမ်းပေႃႈသြႃႇလႄႈ တေလႆႈယူႇဝႆႉၼႂ်းၶိူင်ႈၽႂ်ၶိူင်ႈမၼ်းၼႃႇ။ ၼမေႃး ပုတ်ႉထႃႇယ ၼႃႇ တႅမ်ႈဝႆႉ ၼမေႃး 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 ပုတ်ႉ ၼမေႃး ပုတ်ႉထႃႇယ တႅမ်ႈၵႂႃႇၶႃႈ ၼမေႃး ပုတ်ႉထႃႇယ။ ၼမေႃး ပုတ်ႉထႃႇယ သသုမမ်ႇ သသုမမ်ႇ ယွၼ်းႁႂ်ႈမီးလၢပ်ႈလီ ယွၼ်းႁႂ်ႈမီးလၢပ်ႈလီသေၵမ်းၶႃႈ။ ဢုယေႇ ဢယေႇ။ ဢုယေႇ ဢယေႇ ဢု ဢႃႇၵသ။ ဢု ဢႃႇၵသ ဢု ဢႃႇၵသ ဢု ဢႃႇၵသ မ ဢ ဢု။ မ ဢ ဢု ယဝ်ႉၼေႃႈ။ ဢု ဢု ဢႃႇၵသ ဢု ဢႃႇၵသ မ ဢ ဢု ယဝ်ႉၵေႃႈ ဢု ဢ မ။ ဢု ဢ မ ဢု ဢ မ ယဝ်ႉၵေႃႈ ဢ မ ဢု။ ဢ မ ဢု ၼ သႃလိတိ။ ၼ သႃလိတိ သႃလိတိၼ။ သႃလိတိၼ လိတိၼသႃ။ လိတိၼသႃ လိတိၼသႃ လိတိၼသႃ။ လိတိၼသႃ တိၼသႃလိ။ တိၼသႃလိ။ ယွၼ်းႁႂ်ႈလၢပ်ႈလီ ဢူဝ်ႈ ၶႅမ်ႉတဵမ်ထူၼ်ႈ။ ယိၼ်းလီယိၼ်းၸူမ်း ယႂ်ႇယႂ်ႇၼမ်ၼမ်ၶႃႈ။ ၼႂ်းမိူဝ်ႈၼႆႉ လႆႈၵႃႇထႃႇသွင်ပုၵ်ႉၼေႃႈ၊ လႆႈၵႃႇထႃႇသွင်ပုၵ်ႉ။ ဢၼ်ၼႆႉ ၵူၼ်းၶႄႇတေမီးပဵၼ်သႅၼ်ပဵၼ်လၢၼ်ႉၼၼ်ႉၼႃႇ၊ ပေႃးဝႃႈ ၵူၼ်းၵူႈၵေႃႉ လူဝ်ႇၵူႈၵေႃႉ ၵႃႇထႃႇသွင်ပုၵ်ႉၼႆႉၼႃႇ ပိူၼ်ႈလူဝ်ႇၵူႈၵေႃႉ ၵူၼ်းၵူႈၵေႃႉ ၽႂ်ၸဝ်ႈလႂ်ၵေႃႉလႂ်ၵေႃႈ ၶႂ်ႈမီးငိုၼ်း ၶႂ်ႈမီးၶမ်း။ ပေႃးမီးငိုၼ်း ႁဵတ်းသင်ၵေႃႈငၢႆႈ၊ ပေႃးမီးငိုၼ်း ႁဵတ်းသင်ၵေႃႈငၢႆႈ။ ၵွပ်ႈၼၼ်လႄႈ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်း။ ၵမ်းၼႆႉ ၶႃႈႁဝ်းလႆႈလူႇၵႃႇထႃႇသွင်ပုၵ်ႉယဝ်ႉ ၶႃႈတေၵႂႃႇၶိုၼ်းတူၺ်း ပေႃႈမႄႈပီႈၼွင်ႉထၢမ်မႃး မိူဝ်ႈၵၢင်ၼႂ်ၸဝ်ႉၼၼ်ႉ ၶဝ်ထၢမ်ဝႃႈ ပိူဝ်းထူဝ်းၶႃႈၸွင်ႇလီၼႆ ၶႃႈတေၵႂႃႇတူၺ်းပၼ်ၼႆၵမ်း။ ပေႃးတူၺ်းပၼ်ယဝ်ႉ ၶႃႈတေပိၵ်ႉၶိူင်ႈဢႃႈ။ မီးၵႃႈလႂ်ၼႆႉ။ ဢမ်ႇႁၼ်ဢႃႈ ႁၢႆၵႂႃႇယဝ်ႉၶႃႈ။ ဢၼ်ၼၼ်ႉၵေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် ဝႆႉၸႂ်လီၸႂ်ငၢမ်း ဝႆႉၸႂ်ၵတ်းၸႂ်ယဵၼ် ဝႆႉၸႂ်ငိုၼ်းၸႂ်ၶမ်း ၶႅၼ်းတေႃႈၶိုၼ်း ၶႅၼ်းတေႃႈၶိုၼ်းထၢမ်မႃးၶႃႈၼေႃႈ ဝႃႈႁိုဝ်ၵေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းထၢမ်တူဝ်ၼပ်ႉဢၼ်လီတီႈသုတ်း။ ဢၼ်လီတီႈသုတ်းၵေႃႈမီး 789 ၼႃႇ၊ 789။ ဢေႃႈၶႃႈ ဢေႃႈ ဢၼ်တိုၵ်ႉထၢႆႇထွတ်ႈသူတ်းယူႇဢေႃႈ။ ဢေႃႈၶႃႈ ဢေႃႈၶႃႈ ယွၼ်းထၢမ်တူဝ်ဢၼ်လီတီႈသုတ်းၵေႃႈ ဢၼ်လီတီႈသုတ်းပဵၼ် 789 ၶႃႈ၊ 789။ ယဝ်ႉၵေႃႈ တၢမ်းလူင်းၵႂႃႇၵေႃႈမီး 289၊ ယဝ်ႉၵေႃႈမီး 168၊ မီး 456၊ ယဝ်ႉၵေႃႈမီး 6395၊ ယဝ်ႉၵေႃႈမီး 4289၊ ယဝ်ႉၵေႃႈမီး တၢမ်းၵၼ်ၵႂႃႇၸိူင်ႉၼၼ်ၶႃႈ ဢေႃႈၼေႃႈ။ ဢၼ်ၼႆႉ 775880976 ၼႆႉ ဢမ်ႇလီၶႃႈ ဢမ်ႇလီသေဢိတ်းၶႃႈ။ ဢဝ် 8 ႁေ ယဝ်ႉၵေႃႈ ႁႃမႂ်ႇၵၼ်ၼႃႇ။ 77588076 ၼႆႉ ဢမ်ႇလီသေဢိတ်းၶႃႈ။ ဢဝ် 8 ႁေၼႃႇ ယႃႇပေၸႂ်ႉ။ 7667 ၼႆႉ ပိူၼ်ႈဝႃႈ မူၺ်ႉလူင် မီးသင်ၵေႃႈသဵင်ႈမူတ်းဢႃႈ လူႉသုမ်းၼႃႇ လူႉသုမ်း မီးသင်ၵေႃႈလူႉ မီးသင်ၵေႃႈသုမ်း မီးသင်ၵေႃႈသဵင်ႈ မီးသင်ၵေႃႈမူတ်းၼႃႇ။ 7667 ၼႆႉ ပိူၼ်ႈႁွင်ႉဝႃႈ မူၺ်ႉၵဝ်ႈၵွင်ၶႃႈ၊ ပဵၼ်မူၺ်ႉၵဝ်ႈၵွင်ၶႃႈ။ မႂ်ႇသုင်ၶႃႈ။ ပေႃးၶႂ်ႈလႆႈမၢႆၾူင်းဢၼ်လီၶႃႈ မႃးသိုဝ်ႉတီႈပေႃႈသြႃႇၼႆႉ ပေႃႈသြႃႇၶၢႆဢႃႈ။ မႂ်ႇသုင်ၶႃႈ သႃႇထု ႁႂ်ႈပေႃႈသြႃႇမိူင်းလီႁဝ်း ယူႇလီမီးငိုၼ်းသေၵမ်းၶႃႈ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ မိူၼ်ၵၼ်ၶႃႈ ႁႂ်ႈယူႇလီမီးငိုၼ်းမိူၼ်ၵၼ်ၶႃႈၼေႃႈ။ မႂ်ႇသုင်ၶႃႈ ဢေႃႈၶႃႈ 0943409451။ ႁႃမႂ်ႇၶႃႈၼႃႈ ႁႃမႂ်ႇၶႃႈ။ ป้ายทะเบียนรถ เกิดวันเสาร์ ควรใช้เลขอะไรดี။ ႁႂ်ႈဝႄႈႁူၵ်းတူဝ်ၼႃႈ။ ႁႂ်ႈဝႄႈ 12 13 18 27 37 67 ႁႂ်ႈဝႄႈၵႃႈၼႆႉ ပေႃးလိူဝ်ၼၼ်ႉၵေႃႈ ၸႂ်ႉႁၢင်ႈၵေႃႈလႆႈၼႃႈ။ ၶၢႆၼိုင်ႈဢၼ်ၵႃႈႁိုဝ်ၶႃႈ။ ၶၢႆၼိုင်ႈဢၼ်ၵေႃႈ ဢၼ်ပေႃးပေႃးၵေႃႈမီးၶႃႈ၊ ဢၼ်ပေႃးပေႃးၵေႃႈမီး၊ ဢၼ်ၵႃႈၵႃႈၵေႃႈမီး။ ႁဝ်းပဵၼ်လႆႈၵႃႈႁိုဝ်ၵေႃႈ ႁဝ်းၵေႃႈသိုဝ်ႉၵႃႈၼၼ်ႉၶႃႈၼေႃႈ။ ယူႇတီႈႁႅင်းငိုၼ်းၸဝ်ႈၵဝ်ႇၶႃႈ။ မႂ်ႇသုင်ၶႃႈ ယွၼ်းထၢမ်ဢိတ်းၼိုင်ႈၶႃႈ ဝၼ်းၽတ်း ယိပ်းမၢႆၽူင်း ဢၼ်လႂ်လီၶႃႈ။ ယိပ်းလႆႈၵူႈဢၼ်ၶႃႈ။ ႁႂ်ႈဝႄႈတူဝ်ၼပ်ႉ 12 21 13 31 18 81 27 72 37 73 67 76 ၼႃႈ ႁႂ်ႈဝႄႈၵႃႈၼၼ်ႉၶႃႈၼေႃႈ။ ပေႃးဝႄႈၵေႃႈလႆႈဢေႃႈၶႃႈ။ ႁႂ်ႈဝႄႈတူဝ်ဢၼ်ပိူၼ်ႈဝႄႈၼၼ်ႉၼႃႈ။ 082 576 488 ၶႃႈ။ ၸႂ်ႈလႅဝ်ၶႃႈ ၸႂ်ႈလႅဝ်ၶႃႈ။ 0805188267 ဢၼ်ၼႆႉ ႁႃမႂ်ႇၵၼ်ၼႃႈ။ 0843958488 ဢၼ်ၼႆႉ ၸႂ်ႈလႅဝ်ၶႃႈ။ 09695635669 ဢၼ်ၼႆႉ လီယူႇၶႃႈ။ ၵူၼ်းဝၼ်းပုတ်ႉ ဢႃႇယု 30 ယိပ်းမၢႆဢၼ်လႂ်လီ ယုၵ်ႉဝဵၼ်ႉ ႁႂ်ႈဝႄႈၶႃႈၼေႃႈ ႁႂ်ႈဝႄႈ 12 21 13 31 18 81 27 72 37 73 67 76 ၼႃႈ ႁႂ်ႈဝႄႈၵႃႈၼၼ်ႉၶႃႈၼေႃႈ။ ပေႃးလိူဝ်ၼၼ်ႉ ၸႂ်ႉႁၢင်ႈၵေႃႈလႆႈၶႃႈ။ ၶႂ်ႈလႆႈဢၼ်ပေႃးမၼ်း ဢၼ်ပေႃးၵေႃႈမီး ဢၼ်ၵႃႈၵေႃႈမီးၶႃႈၼႃႈ။ မၼ်းယူႇတီႈႁႅင်းငိုၼ်းၸဝ်ႈၵဝ်ႇ။ 0633689959 ဢၼ်ၼႆႉလီဢႃႈ။ 0825376491 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ 0949829865 ဢၼ်ၼႆႉ ၸႂ်ႈလႅဝ်ၶႃႈၼႃႈ။ 09787323355 ဢၼ်ၼႆႉ ႁႃမႂ်ႇၼႃႈ။ 7337 ၼႆႉ ၺႃးၵႃးၽႃႇ လူတ်ႉၽႃႇ ၵႃးပိၼ်ႈ လူတ်ႉပိၼ်ႈ ယဝ်ႉၵေႃႈ ၽေးၵိုင်ႉၵၢင်ႉ ၽေးၵိုင်ႉၵၢင်ႉ ယဝ်ႉၵေႃႈ ပဵၼ်ၵူၼ်းတိုဝ်ႉ ပဵၼ်ၵူၼ်းထိင်းၸႂ်ဢမ်ႇလႆႈ ပဵၼ်ၵူၼ်းဢမ်ႇယွမ်းထွမ်ႇပိူၼ်ႈၼႃႈ ဢမ်ႇထွမ်ႇ ပိူၼ်ႈလၢတ်ႈသင်ၵေႃႈဢမ်ႇထွမ်ႇ ပဵၼ်ၵူၼ်းဢမ်ႇထွမ်ႇၽႂ် ပဵၼ်ၵူၼ်းတိုဝ်ႉ ပဵၼ်ၵူၼ်းဝႃႈယၢပ်ႇလိုဝ်ႈၵႂၢမ်း ပဵၼ်ၵူၼ်းတီႈၶႅင် တင်းတင်းတီႈၽိတ်းၵေႃႈၶႅင်ဝႃႈ တင်းတင်းတီႈမၼ်းမႅၼ်ႈၵေႃႈၶႅင်ဝႃႈ ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈပၼ်ၸႂ်ႉၶႃႈ 73 ၼႆႉ ႁႂ်ႈပႅတ်ႈႁႂ်ႈ ႁၢမ်ႈဝႆႉၵၼ်ၼႃႇ။ 062 928 5879 ဢၼ်ၼႆႉလႆႈၶႃႈ။ 094 531 06239 ႁၢမ်ႈဝႆႉၶႃႈ။ 093 221 0868 ႁၢမ်ႈဝႆႉၶႃႈၼႃႇ။ 0967 298 183 ႁၢမ်ႈဝႆႉၶႃႈ။ 094 473 2653 ႁၢမ်ႈဝႆႉၶႃႈ။ 097 873 23355 ႁၢမ်ႈဝႆႉၶႃႈ။ 080 518 8267 ႁၢမ်ႈဝႆႉၶႃႈ။ တေလႆႈႁႃမႂ်ႇ ၶႂ်ႈမၢႆထိုင်လွင်ႈႁၢႆႉ ႁင်းၶႃႈလုၵ်ႈ ဢမ်ႇပွင်ႇၸႂ်ဝႃႈ။ မၼ်းလီၶႃႈ ဢၼ်တီႈသူၸဝ်ႈၸႂ်ႉၼႆႉ မၼ်းပဵၼ်မၢႆၽူင်းဢၼ်ဢမ်ႇလီၼႆၶႃႈ။ ပေႃးသူၸဝ်ႈၸႂ်ႉၵေႃႈ ၸႂ်ႉဢၼ်လီမၼ်းၼႃႇ၊ ပေႃးဢမ်ႇလီ ယႃႇပေၸႂ်ႉ။ သင်တႃႉ ယႃႇပေမီးၽူင်း ယႃႇပေၸႂ်ႉၽူင်းႁေၵေႃႈလီ။ ပေႃးသူၸဝ်ႈ ပေႃးတေၸႂ်ႉၵေႃႈ ယွၼ်းႁႂ်ႈၸႂ်ႉဢၼ်လီမၼ်းၼႆၶႃႈၼေႃႈ။ မၼ်းမိူၼ်ၸိူင်ႉႁဝ်းၶႃႈၵိၼ်တၢင်းၵိၼ်ၼႆႉၼႃႇ၊ ႁဝ်းၶႃႈၵိၼ် ပေႃးႁဝ်းၶႃႈၵိၼ်ၵူၺ်ႈၼႆႉၼႃႇ၊ ပေႃးႁဝ်းၶႃႈၵိၼ်ၵူၺ်ႈၼႆႉ လွတ်ႈၽေး ယဝ်ႉၵေႃႈ မီးၽွၼ်းလီတေႃႇတူဝ်ၶိင်းႁဝ်းၶႃႈၼႃႇ။ ၽိူဝ်ႇတႃႉဝႃႈ ပိူၼ်ႈႁဝ်းၸႂ်ႉႁဝ်းၵိၼ် မဵဝ်းဢၼ်ပဵၼ်ၽေး တေတိူဝ်ႉၶိုၵ်ႉပၢႆးယူႇလီပိူၼ်ႈၼႆ ႁဝ်းၵေႃႈဢမ်ႇၵိၼ်ႁဵတ်းၼၼ်ၵႃႈ။ ပေႃးတေၵိၼ်ၵေႃႈ ၵိၼ်ၵူၺ်ႈ မီးၽွၼ်းလီတေႃႇတူဝ်ၶိင်းၵူၼ်းႁဝ်း။ ပေႃးတေၵိၼ်ဢၼ်ပဵၼ်ၽေးတႄႉ ဢမ်ႇၵိၼ်ႁဵတ်းၵႃႈ ဢိုပ်းဢဝ်ၵႃႈၼႃႇ။ ၵူၼ်းၸႂ်ႉမၢႆၽူင်းၵေႃႈ မိူၼ်ၵၼ်ၶႃႈ။ ယွၼ်းႁႂ်ႈပွင်ႇၸႂ်ဝႃႈ ပေႃးတေမီးၵေႃႈ မီးဢၼ်လီမၼ်းၶႃႈ။ ပေႃးတေမီးၵေႃႈ မီးဢၼ်လီ၊ ပေႃးဢမ်ႇလီၵေႃႈ ယႃႇပေၸႂ်ႉ၊ မၼ်းတေပဵၼ်ၽေးတေႃႇသူၸဝ်ႈ။ သူၸဝ်ႈ ဝၼ်းၵေႃႈဢမ်ႇဝၼ်းလၢႆ၊ လိူၼ်ၵေႃႈဢမ်ႇလိူၼ်လၢႆ၊ ပီၵေႃႈဢမ်ႇပီလၢႆ။ ၵွပ်ႈပိူဝ်ႈဝႃႈ တင်းဢႃႇယုယႂ်ႇၵေႃႈ ယႂ်ႇၶိုၼ်ႈမႃးတိၵ်းတိၵ်း၊ လွင်ႈႁႃငိုၼ်းၵေႃႈ သဵင်ႈၶၢဝ်းယၢမ်းၵႂႃႇတိၵ်းတိၵ်း။ ပေႃးသူၸဝ်ႈၸႂ်ႉၵေႃႈ ၸႂ်ႉဢၼ်လီမၼ်းၼႆၶႃႈၵေႃႈ။ ပေႃးၸႂ်ႉၵေႃႈ ၸႂ်ႉဢၼ်လီ၊ ပေႃးဢမ်ႇလီၵေႃႈ ဢဝ်ပႅတ်ႈႁေၼႆၶႃႈၼေႃႈ။ ဢၼ်ၼႆႉပဵၼ်သြႃႇမိူင်းလီ လႆႈသွၼ်မႃး ႁဵၼ်းမႃးႁေၵေႃႈ မႃးလၢတ်ႈၼႄဝႃႈ ပေႃးတေၸႂ်ႉၵေႃႈ ၸႂ်ႉဢၼ်လီမၼ်း၊ ပေႃးလီ မၼ်းတေပၼ်ၽွၼ်းလီႁဝ်းၵူႈတၢင်းဢႃႈ။ ပေႃးမၼ်းဢမ်ႇလီၵေႃႈ ယႃႇပေၸႂ်ႉ ဢၼ်ၼၼ်ႉၶႃႈၼႃႇ။ သူၸဝ်ႈယႃႇပေယိပ်းၽူင်း၊ ဢမ်ႇလူဝ်ႇယိပ်း ဢမ်ႇလူဝ်ႇသိုဝ်ႉ ဢမ်ႇလူဝ်ႇၸႂ်ႉႁေၼၼ်ႉၼႃႇ။ ပေႃးဢမ်ႇလီၼၼ်ႉၼႃႇ ပေႃးတေၸႂ်ႉၵေႃႈ ၸႂ်ႉဢၼ်လီမၼ်းၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ သြႃႇဢၼ်ဝႃႈ မီးၼႃႈတီႈ တူၺ်းပၼ်ၵူၼ်းတင်းၼမ်ၶႃႈ။ ႁၵ်ႉၵူႈၵေႃႉၶႃႈ။ ၶႂ်ႈႁႂ်ႈၵူၼ်းတင်းၵူႈၵေႃႉၼႆႉ ယူႇလီၵိၼ်ဝၢၼ် ႁႂ်ႈလွတ်ႈၽေး ႁႂ်ႈလႆႈငိုၼ်းလႆႈၶမ်း ႁႃငိုၼ်းၵေႃႈႁႂ်ႈလႆႈငိုၼ်း ၵႂႃႇတၢင်းၵေႃႈႁႂ်ႈလွတ်ႈၽေး ယူႇတီႈလႂ်ၵေႃႈႁႂ်ႈယူႇလီၵိၼ်ဝၢၼ်ၼႆၶႃႈ။ ပဵၼ်တၢင်းၼမ်ႉၸႂ်သလႃႇမုင်ႈမွင်းၶႃႈၼေႃႈ။ ပေႃးဝႃႈသူၸဝ်ႈၸႂ်ႉဢၼ်တီႈဢမ်ႇလီၼႆၵေႃႈ ႁဝ်းၶႃႈၵေႃႈလၢတ်ႈဝႃႈမၼ်းဢမ်ႇလီ ဢဝ်ပႅတ်ႈသေ ယဝ်ႉၵေႃႈႁႃမႂ်ႇၼႃႇ။ မိူဝ်ႈသူၸဝ်ႈဢမ်ႇႁူႉ ၼၼ်ႉပဵၼ်သင် ၵမ်းၼႆႉသူၸဝ်ႈႁူႉဝႃႈမၼ်းဢမ်ႇလီယဝ်ႉၼႆ သူၸဝ်ႈၵေႃႈယႃႇပေၸႂ်ႉၼႃႇၶႃႈ။ ၵူၼ်းႁဝ်းၶႃႈၼႆႉ ပိူၼ်ႈဝႃႈ ပေႃးဢမ်ႇႁူႉၼႆမၼ်းၽိတ်းဝႃႈ ပေႃးႁူႉၼႆၽိတ်းဢိူဝ်ႈ။ မီးၵူၼ်းၵႂႃႇၸူးၽီလူင်ဝႃႈ ၵူၼ်းၵႂႃႇၸူးၽီလူင်ၼႆႉ ၵမ်းၼႆႉၽီလူင်ၼႆႉၵိၼ်ၵူၼ်းၼႃႇ။ ၵမ်းၼႆႉ ၵေႃႉၼႆႉမၼ်းဢမ်ႇႁူႉႁဵင်ၵႂႃႇၶႃႈ ၵႂႃႇႁူပ်ႉသႂ်ႇၽီ ၽီဝႃႈ ၵဝ်ယူႇတၢင်းၼႆႉ ၵဝ်တေၵိၼ်ပႅတ်ႈမႂ်းမႃးသင်ၼႃႇ ၶႃႈဢမ်ႇႁူႉ ပေႃးႁူႉဝႃႈၽီလူင်မီးတၢင်းၼႆႉ ၶႃႈဢမ်ႇမႃးလူး မႂ်းဢမ်ႇႁူႉႁႃႉ ဢမ်ႇႁူႉ ပေႃးဢမ်ႇႁူႉတေဢမ်ႇပဵၼ်သင် မိူဝ်းၶိုၼ်းၼႆလႄႈ ၵႂႃႇလႄႈ လူၵၢင်လႂ်ၵေႃႈ ပေႃးဢမ်ႇႁူႉၵေႃႈဢမ်ႇၽိတ်း။ ၵမ်းၼႆႉထႅင်ႈၵေႃႉသမ်ႉဝႃႈ တူဝ်ၵေႃႉၼၼ်ႉၵႂႃႇ ၽီဢမ်ႇၵိၼ် ၵဝ်ၵေႃႈတေၵႂႃႇၵႂႃႇၼႆ ၵႂႃႇႁူပ်ႉၽီလူင် မႃးႁႃတၢင်းၼႆႉ ပေႃးမႃးၼႆၵေႃႈၵိၼ်ဢိူဝ်ႈ မိူဝ်ႈၼႆႉ ၽီလူင်ယူႇတၢင်းၼႆႉဢူဝ်ႈ။ တူဝ်မိူဝ်ႈၵႆႈပိူၼ်ႈၵႂႃႇ ပိူၼ်ႈပူၼ်ႉၵႂႃႇယင်းဢမ်ႇၵိၼ် တေမႃးၵိၼ်ၶႃႈႁဵတ်းသင်ၼႆ။ ၵေႃႉၼၼ်ႉမၼ်းဢမ်ႇႁူႉဢူဝ်ႈ မႂ်းၸွင်ႇႁူႉၼႆဝႃႈ ၽီလူင်မီးတၢင်းၼႆႉ ႁူႉဢိူဝ်ႈ။ ပေႃးမႂ်းႁူႉႁေလႄႈမႃးတႄႉ ပဵၼ်ဢႃႁၢၼ်ၵဝ်ဢိူဝ်ႈ ၵဝ်လူဝ်ႇလႆႈၵိၼ်ဢိူဝ်ႈၼႆ ၽီၵေႃႈၵိၼ်မၼ်းပႅတ်ႈႁေ။ ၵူၼ်းႁဵတ်းသလႃႇၼႆႉၵေႃႈ ၶႂ်ႈလၢတ်ႈၼႄပေႃႈမႄႈပီႈၼွင်ႉႁဝ်းၶဝ်ဝႃႈ ပေႃးဢမ်ႇႁူႉမၼ်းၽိတ်းၼႃႇ ပေႃးဢမ်ႇႁူႉၼႆမၼ်းၽိတ်း ၵူၺ်းၵႃႈပေႃးႁူႉယဝ်ႉတႄႉ လူဝ်ႇလႆႈႁဵတ်းၸွမ်းဢိူဝ်ႈ ၼႆ ယွၼ်းႁႂ်ႈပွင်ႇလႅင်းပၼ် ႁႂ်ႈပွင်ႇၸႂ်ႁင်းၽႂ်ႁင်းမၼ်းသေၵမ်းၶႃႈ။ ယွၼ်းႁႂ်ႈသူၸဝ်ႈၸႂ်ႉမၢႆၽူင်းဢၼ်လီၼႃႇ။ ဢၼ်တီႈဢမ်ႇလီၼၼ်ႉၵေႃႈ မီးႁူၵ်းတူဝ်ၼၼ်ႉၼႃႇ။ ဢၼ်တီႈဢမ်ႇလီမီး 1221 ဢၼ်ၼႆႉဢမ်ႇလီၼႃႇ။ 1331 ဢၼ်ၼႆႉဢမ်ႇလီၼႃႇ။ 1881 ဢၼ်ၼႆႉဢမ်ႇလီၼႃႇ။ ၵမ်းၼႆႉထႅင်ႈ 2772 ဢၼ်ၼႆႉဢမ်ႇလီၼႃႇ။ 3773 ဢၼ်ၼႆႉဢမ်ႇလီၼႃႇ။ 6776 ဢၼ်ၼႆႉဢမ်ႇလီၼႃႇ။ ဢၼ်ၼႆႉမီးႁူၵ်းတူဝ်ၼႆႉလႄႈ ပိူၼ်ႈၸႂ်ႉ 12 13 18 27 37 67 ၼႆႉ ၵျၢၵ်ႈဝႆႉၵႃႈၼၼ်ႉၼႃႇ။ ဢၼ်တီႈပိူၼ်ႈၸႂ်ႉၼႆႉ မီးႁူၵ်းၵူႈၼၼ်ႉၼႃႇ ၼႃႇ။ ပေႃးလိူဝ်ၼၼ်ႉ သူၸဝ်ႈၸႂ်ႉႁင်းၵေႃႈလႆႈ။ ဢၼ်ၼႆႉၵေႃႈ မၼ်းဢမ်ႇလီၼႆၶႃႈၼေႃႈ၊ မၼ်းဢမ်ႇလီၶႃႈ။ ၶႅၼ်းတေႃႈလႅၵ်ႈမႂ်ႇသေၵမ်းၶႃႈၼေႃႈ၊ ဢဝ်ပႅတ်ႈႁေ ႁႃမႂ်ႇၶႃႈၼေႃႈ။ 097 873 23355 ဢၼ်ၼႆႉမၼ်းဢမ်ႇလီၶႃႈ။ ၵွပ်ႈဝႃႈမၼ်းမီး 73 ၼႆၶႃႈၼေႃႈ။ 73 ၼႆႉမၼ်းဢမ်ႇလီၶႃႈၼႃႇ။ ဢေႃႈၶႃႈ ယွၼ်းႁႂ်ႈယူႇလီ ဢႃႇယုယိုၼ်းယၢဝ်းသေၵမ်းၶႃႈ။ ၶွပ်ႈၸႂ်ၶႃႈ။ သႃႇထု သႃႇထု သႃႇထု။ ႁႂ်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းမိူၼ်ၵၼ်ၶႃႈ။ သႃႇထု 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 သႃႇထုၶႃႈ။ 082 3838 566 ဢၼ်ၼႆႉလီဢႃႈ လီၵူႈမဵဝ်းၶႃႈ။ ဢၼ်ၼႆႉလီတႄႉတႄႉၶႃႈ။ 065 216 2796 ဢၼ်ၼႆႉႁႃမႂ်ႇၶႃႈၼေႃႈ။ 096 9922 814 ဢၼ်ၼႆႉႁႃမႂ်ႇၶႃႈ။ ပေႃးဝႃႈမီး 81 ၶႃႈၼႃႇ 81။ 098 814 68209 ဢၼ်ၼႆႉႁႃမႂ်ႇၶႃႈၼေႃႈ။ ၵမ်းၼႆႉတႄႉ ပွင်ႇၸႂ်မႃးဢိတ်းၼႃႇၶႃႈယူႇ။ ပေႃးၵႆႉထွမ်ႇ မၼ်းတေပွင်ႇမႃးတိၵ်းတိၵ်းၶႃႈၼႃႇ။ လူၵႆႉထွမ်ႇ ပေႃးၵႆႉထွမ်ႇၼႆပွင်ႇ။ တၢင်းၵိၼ်ၵေႃႈ မၢင်မဵဝ်းၵေႃႈ ပေႃးၵိၼ်ယဝ်ႉပဵၼ်ၽေးၼႆၵေႃႈ ယႃႇပေၵိၼ်ၼႃႇ။ ပေႃးဝႃႈႁဝ်းလူဝ်ႇႁၵ်ႉတူဝ်ႁၵ်ႉၸႂ်ႁဝ်း ပေႃႈႁဝ်းမႄႈႁဝ်း ႁဵတ်းႁဝ်းပဵၼ်ၵူၼ်းမႃးယဝ်ႉ ႁဝ်းမီးသၢႆၸႂ်ယဝ်ႉ တႃႇတေလုမ်းလႃးသၢႆၸႂ်ႁဝ်း တူဝ်ၶိင်းႁဝ်းၼႆႉ တႃႇတေႁၵ်ႉသႃလုမ်းလႃးၼႆႉ သမ်ႉပဵၼ်တၢင်းႁူႉၸဝ်ႈၵဝ်ႇၼႆႉၼႃႇ။ တၢင်းႁူႉၸဝ်ႈၵဝ်ႇ ပိင်ႇၺႃႇၸဝ်ႈၵဝ်ႇ ၼမ်ႉၵတ်ႉၸဝ်ႈၵဝ်ႇ ဢၵျၢင်ႉၸဝ်ႈၵဝ်ႇ တၢင်းယၢမ်ႈၸဝ်ႈၵဝ်ႇ တၢင်းႁဵတ်းၸဝ်ႈၵဝ်ႇ တၢင်းလၢတ်ႈၸဝ်ႈၵဝ်ႇ လွင်ႈၸဝ်ႈၵဝ်ႇႁဵတ်းသၢင်ႈၼႆႉ မိူၼ်ၼင်ႇၵူင်ႉငဝ်း ၵူင်ႉငဝ်းႁဝ်းၼႆႉ ႁဝ်းၵႂႃႇတၢင်းလႂ်ၵေႃႈ ၵႂႃႇၸွမ်းတၢင်းၼၼ်ႉ။ လႅတ်ႇမႆႈတဵင်ႈတႅင်ႈ ႁဝ်းၵႂႃႇၼႂ်းလႅတ်ႇ မၼ်းၵေႃႈပဵၼ်ၵူင်ႉငဝ်းႁဝ်း ၵႂႃႇၸွမ်းၼႂ်းလႅတ်ႇၼႃႇ။ ၵူင်ႉငဝ်းႁဝ်းၵေႃႈ ၵႂႃႇၸွမ်းႁဝ်း။ ဢၼ်ႁဝ်းႁဵတ်းသၢင်ႈၵူႈမဵဝ်းၼႆႉ ဢမ်ႇဝႃႈလွင်ႈလႂ်ၵေႃႈယဝ်ႉ မၼ်းၵေႃႈမိူၼ်ၵူင်ႉငဝ်းႁဝ်းၼၼ်ႉ မၼ်းၵႂႃႇၸွမ်းႁဝ်းတင်းမူတ်းဢႃႈ။ ဢၼ်ဝႃႈၶႃႈႁဵတ်း ပိူၼ်ႈႁူႉ ပိူၼ်ႈႁၼ် ဢၼ်ဝႃႈၼၼ်ႉ မၼ်းမီး မီးၵူၼ်းႁူႉ မီးၵူၼ်းႁၼ်။ ၵူၼ်းဢမ်ႇႁၼ်ၵေႃႈ ၽီႁၼ်၊ ၽီဢမ်ႇႁၼ်ၵေႃႈ ၵူၼ်းႁၼ်။ ၵွပ်ႈပိူဝ်ႈၸိူင်ႉၼၼ် မၼ်းတိုၼ်းမီးၼႃႇ ၼႂ်းမိူင်းလေႃးၵၼႆႉ။ ႁဝ်းလူဝ်ႇမေႃမီးသတိပၺ်ႇၺႃႇ၊ လူဝ်ႇမီးသတိ ဝီႇရိယ၊ လူဝ်ႇမီးသတိပၺ်ႇၺႃႇ ႁဵၼ်းႁူႉ လဵပ်ႈႁဵၼ်း ပိူၼ်ႈႁဵတ်းႁိုဝ် ပိူၼ်ႈယူႇပိူၼ်ႈၵိၼ် ပိူၼ်ႈလႆႈၶျၢမ်းသႃႇ ပိူၼ်ႈႁဵတ်းႁိုဝ် ပိူၼ်ႈၸင်ႇယူႇလွတ်ႈလႆႈ ၼႂ်းမိူင်းၶူင်းၵၢင်ၼႆႉ ပိူၼ်ႈႁဵတ်းႁိုဝ်ယူႇ ပိူၼ်ႈႁဵတ်းႁိုဝ်ၶိုင် ႁဵတ်းႁိုဝ်ပွင် ပိူၼ်ႈႁဵတ်းႁိုဝ်ႁဵတ်းသၢင်ႈ ၵၢၼ်လဵၵ်ႉၵၢၼ်ယႂ်ႇ ၵၢၼ်ငၢႆႈၵၢၼ်ယၢပ်ႇ မၼ်းယူႇ ပိူၼ်ႈႁဵတ်းၼႄမူတ်းဢႃႈ။ ဢၼ်ပိူၼ်ႈႁဵတ်းၵၢၼ်ၼၼ်ႉ ပဵၼ်သြႃႇႁဝ်းယဝ်ႉ။ ႁဝ်းလူဝ်ႇလဵပ်ႈႁဵၼ်းႁႂ်ႈလႄႈ ႁဝ်းတေယိူင်ႈၵေႃႉလႂ် ႁဝ်းတေယိူင်ႈၽႂ် ႁဝ်းတေယိူင်ႈၸိူင်ႉႁိုဝ်ၼႆ တတ်းသိၼ်ၸႂ်ဢဝ်ႁင်းၵူၺ်းၵေႃႉလဵဝ်။ ဢမ်ႇမီးၽႂ်မႃးတဵၵ်းတဵင်ႁဝ်း၊ ဢမ်ႇမီးၽႂ်ၸႂ်ႉႁဝ်း၊ မီးတႄႉဢွၵ်းဢေႃႁဝ်း ပိင်ႇၺႃႇႁဝ်း တၢင်းႁူႉႁဝ်း ပၢႆးဝူၼ်ႉႁဝ်း တၢင်းယၢမ်ႈႁဝ်း တၢင်းႁဵတ်းႁဝ်း တၢင်းလၢတ်ႈႁဝ်း တေပႃးသၢႆၸႂ်ႁဝ်းၵႂႃႇတၢင်းၼၼ်ႉၵူၺ်း။ ႁဝ်းတေႁဵတ်းၸိူင်ႉႁိုဝ်ၵေႃႈ ႁဝ်းတေလႆႈၸိူင်ႉၼၼ်ၼႃႇ။ 094 502 54680 ဢၼ်ၼႆႉႁႃမႂ်ႇၶႃႈ ဢမ်ႇလီၶႃႈ။ 084 1055 173 ဢၼ်ၼႆႉႁႃမႂ်ႇၶႃႈ။ 099 887079 ဢၼ်ၼႆႉႁႃမႂ်ႇၶႃႈ။ မိူဝ်ႈၼႆႉ သြႃႇမိူင်းလႄႇ မႃးထၢႆႇထွတ်ႈသူတ်ႉ တီႈႁွင်ႈၽြႃး ဢမ်ႇငဝ်ၼွၼ်းသေၵမ်းၼႃႇ၊ ဢမ်ႇငဝ်ၼွၼ်းသေၵမ်း။ ပေႃးဝႃႈၵႂႃႇထၢႆႇထႅင်ႈတီႈၼႆႉ ငဝ်ၼွၼ်းၼႃႇၼေႃႈ။ လႆႈဝႃႈ ၼႂ်းႁွင်ႈၽြႃးၼႆႉ မီးႁႅင်းတၶူဝ်းၼႃႇ ၽုင်းတၼ်းၶူဝ်း ၸဝ်ႈထွတ်ႈၸဝ်ႈမျၢတ်ႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ သြႃႇသမႃး ၸဝ်ႈၵျေးၸူးမျၢတ်ႈ ၵုင်ႇပေႃႈၵုင်ႇမႄႈ ၸဝ်ႈၵျေးၸူးမျၢတ်ႈ ၵုင်ႇၸဝ်ႈထွတ်ႈၸဝ်ႈမျၢတ်ႈ ၵူႈၸဝ်ႈၵူႈပႃး တင်းၼမ်တင်းလၢႆ မၼ်းဢမ်ႇႁၢဝ်ၼွၼ်း ဢမ်ႇႁၢဝ်ၼွၼ်းႁေၵမ်းၼေႃႈ မိူဝ်ႈၼႆႉၼေႃႈ တီႈဢၢမ်းၸႃႉ။ ၵႃႈၼႆႉၶႅမ်ႉမႃးၼႆႉ ပေႃးမၼ်းၼင်ႈတီႈၼႆႈတႄႉ ပဵၼ်ႁွင်ႈၽြႃးၶႃႈၼႆႉ။ ၼႂ်းႁွင်ႈၼႆႉတႄႉ ဢမ်ႇမီးၽႂ်ၼွၼ်း ဢမ်ႇမီးၽႂ်ယူႇၶႃႈ။ မီးၽြႃးပဵၼ်ၸဝ်ႈ မီးတြႃးထမ်းၸဝ်ႈ မီးသင်ႇၶႃႇၸဝ်ႈ ၼႃႇ မီးသြႃႇသမႃး ၶူးဝႃးၸၢၼ်ႇၵူၺ်း ယူႇဝႆႉၼၼ်ႉလႄႈ။ ဢၼ်ၼႆႉပဵၼ်ႁွင်ႈၽြႃးတတ်းတတ်းတင်းၵူၺ်းၶႃႈ။ ႁွင်ႈၽြႃးၶေႃၶေႃၼႃႇ ဢမ်ႇလေႃးၵူၼ်းၵေႃႉလႂ်ၵေႃႈ ဢမ်ႇမႃးၼွၼ်းၼႃႇ ဢမ်ႇမႃးယူႇၼႃႇ။ ၼႂ်းမိူဝ်ႈၼႆႉ လုင်းသြႃႇၵေႃႈ မႃးယူႇၼႂ်းႁွင်ႈၽြႃးႁေလႄႈ ထၢႆႇထွတ်ႈသူတ်ႉၼႃႇ ထၢႆႇထွတ်ႈသူတ်ႉ ဢုပ်ႇလၢတ်ႈတေႃႇပေႃႈမႄႈပီႈၼွင်ႉၶဝ် လႆႈၶၢဝ်းယၢမ်းၸူဝ်ႈမူင်းပၢႆ ယဝ်ႉၵေႃႈ လႆႈလူႇၵႃႇထႃႇသွင်ပုၵ်ႉ မိူဝ်ႈၼႆႉၼႃႇ။ ဢၼ်ၼႆႉ ၵူၼ်းတေၸိူၵ်ႈၼမ်ထူၼ်ႈဢႃႈ။ လုင်းသြႃႇလၢတ်ႈၵႃႇထႃႇပုၵ်ႉၼိုင်ႈ မိူဝ်ႈပီၵၢႆပီဢွၼ်ၼႆႉ ၵူၼ်းထုၵ်ႇၸႂ် ၵူၼ်းသျႄး မီးႁဵင်ပၢႆၼႃႇ မီးႁဵင်ပၢႆ။ ဢၼ်ၼႆႉၵေႃႈ လုင်းသြႃႇတေပိုတ်ႇတူၺ်းဝႃႈ တေမီးၼမ်လိူဝ်ၼၼ်ႉထႅင်ႈၵွၼ်ႇ။ ၵွပ်ႈဝႃႈ ၵႃႇထႃႇဢၼ်လူႇၵႂႃႇမိူဝ်ႈၼႆႉၼႆႉ ၵူၼ်းၵူႈၵေႃႉ ၶႂ်ႈလႆႈၵူႈၵေႃႉ ၵူၼ်းၵူႈၵေႃႉ လူဝ်ႇၵူႈၵေႃႉၼေႃႈ။ မၼ်းပဵၼ်ၵႃႇထႃႇ ပုၼ်ႈတႃႇမၢၵ်ႈမီး ပုၼ်ႈတႃႇမီးငိုၼ်းမီးၶမ်းၼႃႇ။ ၵမ်ႈၽွင်ႈၵေႃႈ ၵျိူၵ်ႈပုၵ်ႉထီႉၼိုင်ႈၼႃႇ၊ ၵမ်ႈၽွင်ႈၵေႃႈ ၵျိူၵ်ႈပုၵ်ႉထီႉသွင်၊ ၵမ်ႈၽွင်ႈၵေႃႈ ၵျိူၵ်ႈတင်းသွင်ပုၵ်ႉၵေႃႈလႆႈ၊ ဢဝ်တင်းသွင်ပုၵ်ႉၶႃႈၼႃႇ။ မၼ်းၵေႃႈလီတင်းသွင်ပုၵ်ႉၼႃႇ။ 094 605 4481 ႁႃမႂ်ႇၶႃႈ။ 094 926 9855 ဢၼ်ၼႆႉလီဢေႃႈ ၸႂ်ႉလႆႈၶႃႈ။ 084 859 2251 ဢၼ်ၼႆႉၵေႃႈလီၶႃႈ လီတႄႉတႄႉၶႃႈ။ 0933473014 ဢၼ်ၼႆႉႁႃမႂ်ႇၶႃႈ။ ယွၼ်ႉသင်လႄႈ မၼ်းဢမ်ႇလီလႃႇ တေၶႂ်ႈယိၼ်းၶႃႈႁႃႉ။ ပေႃးဝႃႈတိုၵ်ႉမႃးႁူႉၸၵ်းပေႃႈသြႃႇမိူဝ်ႈၼႆႉၵေႃႈ တေလၢတ်ႈၼႄ။ ပေႃးႁဵတ်းၵေႃႉပေႃႈသြႃႇမႃး 9 ပီ 10 ပီတႄႉ ဢမ်ႇတၢပ်ႈလၢတ်ႈယဝ်ႉ။ တၢင်းလင်ၼၼ်ႉ လၢတ်ႈၼမ်ၼႃႇယဝ်ႉၼႃႇ။ ၵူၺ်းၵႃႈ မိူဝ်ႈၼႆႉ ပေႃးၶႂ်ႈယိၼ်းၵေႃႈ တေၶိုၼ်းလၢတ်ႈၼႄထႅင်ႈၶႃႈ။ ယွၼ်ႉသင်လႄႈဢမ်ႇလီၼႆၼႃႇ ထွမ်ႇတူၺ်းၶႃႈၼႃႇ။ 1221 ပိူၼ်ႈဢမ်ႇႁၵ်ႉၶႃႈ။ 12 ဢမ်ႇၼၼ်ၵေႃႈ 21 ၼႆႉ ပိူၼ်ႈဢမ်ႇႁၵ်ႉ။ မီးၵူၼ်းၸင်း မီးၵူၼ်းဢမ်ႇၼႃႇလူဝ်ႇ မီးၵူၼ်းဢမ်ႇၶႂ်ႈၸွႆႈ ဢမ်ႇၶႂ်ႈထႅမ်။ ႁဝ်းၵႂႃႇယွၼ်းတၢင်းၸွႆႈထႅမ် ပိူၼ်ႈၵေႃႈဢမ်ႇၶႂ်ႈၸွႆႈ။ ႁဝ်းၵႂႃႇၼႂ်းၵႄႈပိူၼ်ႈ ပိူၼ်ႈၵေႃႈၶၢၼ်ႉလၢတ်ႈတေႃႇႁဝ်း ၶၢၼ်ႉႁၼ်ၼႃႈႁဝ်း။ ႁဝ်းၵႂႃႇႁဵတ်းၵေႃႉပိူၼ်ႈ ပိူၼ်ႈဢမ်ႇၶႂ်ႈႁဵတ်းၵေႃႉႁဝ်း။ ပိူၼ်ႈဢိမ်ႇ ပိူၼ်ႈမိူဝ်ႇ ပိူၼ်ႈၸၢၼ်ႈ ပိူၼ်ႈၸင်း ၼႆႉဢႃႈ။ ၸင်ႇဝႃႈ လုင်းသြႃႇဝႃႈ 12 ၼႆႉ မၼ်းဢမ်ႇလီ ယႃႇပေၸႂ်ႉၼႃႈၼႆ။ မၼ်းဢမ်ႇၸႂ်ႈဝႃႈ ၼႂ်းတႆးႁဝ်းၵူၺ်း၊ မၼ်းလုၵ်ႉမႃးတီႈမိူင်းဢီႇၵျိပ်ႉပုၼ်ႉဢေႃႈ။ မၼ်းလုၵ်ႉမႃးတီႈမိူင်းဢီႇၵျိပ်ႉ မၼ်းမႃးတၢင်းမိူင်းၵလႃးဢွၼ်တၢင်းဢေႃႈ။ ပိူၼ်ႈၸႂ်ႉၽူင်းၼႆႉ ပိူၼ်ႈၸႂ်ႉမိူင်းလူင်ဢွၼ်တၢင်း။ ပိူၼ်ႈၸႂ်ႉၼႂ်းမိူင်းလူင်ၼႃႇ မိူင်းဢမေႇရိၵၢၼ်ႇပုၼ်ႉ မိူင်းဢင်းၵိတ်ႉပုၼ်ႉ ပိူၼ်ႈၸႂ်ႉပီယၢဝ်းၶၢဝ်းႁိုင်ဢႃႈ။ မၼ်းၸင်ႇလႆႈ ၵူၼ်းၼႆႉ ပေႃးၽႂ်ၸႂ်ႉၸိူင်ႉႁိုဝ်ၼႆ ၸႂ်ႉမႃး 6 ပီႁႃႉ 10 ပီႁႃႉၼႆ မၼ်းပဵၼ်ႁိုဝ် ဢၼ်ဝႃႈၼၼ်ႉ ပိူၼ်ႈၶိုၼ်းတႅမ်ႈလူင်းၼႂ်းၼင်သိုဝ်ၽိမ်းဢႃႈ။ ၵႂၢမ်းတႆးႁဝ်းဝႃႈ သတၢင်းၸႃႇၼၼ်ႉၼႃႇ။ ပေႃးၸႂ်ႉမႃး 6 ပီ ဢမ်ႇၼၼ်ၵေႃႈ 10 ပီၼႆ ပိူၼ်ႈၶိုၼ်းတႅမ်ႈလူင်းၼႂ်း သတၢင်းၸႃႇၼႃႇ သတၢင်းၸႃႇ။ ၵႂၢမ်းတႆးဝႃႈ လိၵ်ႈၶၢဝ်ႇ လိၵ်ႈငၢဝ်းၼၼ်ႉၼႃႇၼေႃႈ။ ပိူၼ်ႈတႅမ်ႈလူင်းၼႂ်းသတၢင်းၸႃႇဝႃႈ ၵူၼ်းၸႂ်ႉတူဝ်ၼပ်ႉ 12 လႄႈ 21 ၼႆႉ ၼမ်ႉၸႂ် ပုၵ်ႉၵလိ ႁၢင်ႈၽၢင် တၢင်းႁဵတ်း တၢင်းလၢတ်ႈ ဢမ်ႇၼႄႉဢမ်ႇၼွၼ်း ဝႆႉၸႂ်ဢမ်ႇလႆႈ တမ်းၸႂ်ဢမ်ႇလႆႈ။ ၶမ်ႈဝႃး ပေႃးပိူၼ်ႈမႃးလႄႇၵၢင်ၶမ်ႈၼႆႉ မိူဝ်ႈၽုၵ်ႈၼႆႉ ႁဝ်းၵႂႃႇပွႆးၼေႃႈ ၼႆၵႂႃႇၸွမ်းႁဝ်းၼႄႇ ၵႂႃႇ မႃးႁပ်ႉၵေႃႈလႆႈ ၵဝ်တေၵႂႃႇၸွမ်း မႃး ပေႃးၵၢင်ၶမ်ႈၼႆ လၢတ်ႈဝႃႈ တေၵႂႃႇပွႆးၸွမ်းပိူၼ်ႈၼႃႇ။ ၵမ်းၼႆႉ ပိူၼ်ႈႁေႃႈၵႃးမႃး ပိူၼ်ႈပုတ်ႈၶူဝ်းမႂ်ႇလဵင်ႉမႂ်ႇမႃး ပေႃးပိူၼ်ႈမႃးထိုင်ႁိူၼ်း မႃးလႄႈ ၵႂႃႇပွႆးၼႆႉ ဢမ်ႇၸႂ်ႈႁႃႉ ၵႂႃႇၸွမ်းၵၼ်မႃးလႄႈ။ မၼ်းသမ်ႉလႃႇႁိုဝ် ၵူၼ်းၸႂ်ႉ 12 ၼႆႉ သမ်ႉဝႃႈ ၵဝ်ဢမ်ႇၵႂႃႇ ပွၵ်ႈၼႆႉၵေႃႈ ဢမ်ႇပႆႇၵႂႃႇ ပွၵ်ႈတေမႃးၵေႃႈ ဢမ်ႇၵႆႉၵႂႃႇ သူၵႂႃႇၵွၼ်ႇလႃႈ ၵဝ်ဢမ်ႇပဵၼ်ၵႂႃႇဝႃႈ။ မၼ်းပဵၼ်ၵူၼ်းတီႈဢမ်ႇၼႄႉဢမ်ႇၼွၼ်း လၢတ်ႈမဵဝ်းၼိုင်ႈ ႁဵတ်းမဵဝ်းၼိုင်ႈ ၶမ်ႈဝႃးမဵဝ်းၼိုင်ႈ ၼႂ်ၼႆႉမဵဝ်းၼိုင်ႈ မိူဝ်ႈဝႃးလၢတ်ႈမဵဝ်းၼိုင်ႈ မိူဝ်ႈၼႆႉလၢတ်ႈထႅင်ႈမဵဝ်းၼိုင်ႈ တၢင်းလၢတ်ႈလႄႈတၢင်းႁဵတ်း မၼ်းၵႂႃႇတၢင်းလဵဝ်ၵၼ်လႄႈ ပိူၼ်ႈၸင်းမၼ်း 1221 ၼႆႉ ၵမ်းၼႆႉသမ်ႉ ၵႂႃႇထႅင်ႈ 13 ၼေႃႈ။ 13 ၼႆႉ ဢမ်ႇၼၼ်ၵေႃႈ 31 ၼႆႉ ပေႃးၵူၼ်းၸႂ်ႉၼႆႉ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ ၼႃႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ တေႃးသယႂ်ႇ။ ၵူၼ်းတေႃးသယႂ်ႇၼႆႉ ပေႃးႁေႃႈၵႃးၵေႃႈ မၼ်းၶႂ်ႈၶၢမ်ႈပိူၼ်ႈ ၶၢမ်ႈပိူၼ်ႈၵႂႃႇတီႈ ပေႃးႁေႃႈၵႃးၵေႃႈ ၵမ်းၼႆႉ ပေႃးပိူၼ်ႈလၢတ်ႈဢမ်ႇထုၵ်ႇၸႂ် သမ်ႉၸႂ်ႉမိုဝ်း တီတူဝ်ႈ တီၽိူၼ် တီဝေႃႈ တီမေႃႈ တီဝၢၼ်ႇ ထုပ်ႉမေႃႈထုပ်ႉဝၢၼ်ႇ ဢႃႁၢင်မီးၸမ်ၵေႃႈ ထုပ်ႉလႅဝ် ဢမ်ႇလႆႈ ဢမ်ႇပေႉဝေႃႈ ဢမ်ႇပေႉမေႃႈ ပေႃႉၵၢၵ်ႇ ဢၼ်ဝႃႈၼၼ်ႉၼႃႇ။ ၼႆႉ 1331 ၼႆႉသမ်ႉ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ မီးၽေးၼႃႇ။ ၸွင်ႇၵျိူၵ်ႈႁိုဝ် ၵျိူၵ်ႈၵူၺ်းၼႃႇ။ ၸွင်ႇၵျိူၵ်ႈၶႃႈ ဢမ်ႇၵျိူၵ်ႈ။ ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈဝႃႈမၼ်းဢမ်ႇလီၼႃႇ။ ၵမ်းၼႆႉ ပူၼ်ႉၵႂႃႇထႅင်ႈ 18 ၼႃႇ။ 18 ၼႆႉသမ်ႉ ပေႃးပိူၼ်ႈၸႂ်ႉ 18 ၼႆႉသမ်ႉ ပေႃးၸႂ်ႉ 18 ၼႆႉသမ်ႉ ၺႃးၵူၼ်းဢမ်ႇသိုဝ်ႈဢမ်ႇယူဝ်းၼႆၶႃႈ၊ ၺႃးၵူၼ်းဢမ်ႇသိုဝ်ႈဢမ်ႇယူဝ်း။ ပေႃးပဵၼ်ၽူဝ်မေးၵၼ်ၵေႃႈ ၽူဝ်ၵေႃႈၵူတ်ႉ မေးၵေႃႈၵူတ်ႉ ၼႃႇ၊ ၽူဝ်ၵေႃႈဢမ်ႇလၢတ်ႈသိုဝ်ႈ မေးၵေႃႈဢမ်ႇလၢတ်ႈသိုဝ်ႈ၊ ၽူဝ်ၵေႃႈသိူင်ႇသိူင်ႇသိမ်းသိမ်း မေးၵေႃႈသိူင်ႇသိူင်ႇသိမ်းသိမ်း။ ပေႃးပဵၼ်တႆးၵေႃႉၵၼ်ၵေႃႈ တေႃႇၼႃႈၼႆႉဢၢမ်း ပေႃးလပ်ႉလင်သမ်ႉလၢတ်ႈထိုင်ၸိုဝ်ႈၵၼ်၊ တေႃႇၼႃႈၼႆႉယွင်ႈၵၼ်၊ ပေႃးလပ်ႉလင်သမ်ႉသႄႉၼႄးၵၼ်။ ပေႃးပဵၼ်ၵူၼ်းၵူႈငိုၼ်းၼႆၵေႃႈ ၵဝ်တေၵူႈမႂ်းၵႂႃႇ 3 ဝၼ်းၼႆႉ ၵဝ်ၶိုၼ်းမႃးတႅၼ်းဢႃႈ။ ပေႃးလႆႈၵႂႃႇတႄႉ 3 လိူၼ်ၵေႃႈဢမ်ႇမႃး၊ ပေႃးၵႂႃႇလၢတ်ႈတေႃႇသမ်ႉ ၵမ်းမႃးသမ်ႉၽိတ်းၵၼ်ၼႆ ယွၼ်းငိုၼ်းၶိုၼ်းၵေႃႈဢမ်ႇလႆႈ။ ဝၢႆးမႃးပဵၼ်ယၢၼ်ႇသူႇၵၼ် ၶႂ်ႈလၢတ်ႈတေႃႇၵၼ်ၼႆ။ ၼႆႉၼႃႇ 18 ၼႆႉ ၸင်ႇဝႃႈ ၺႃးၵူၼ်းဢမ်ႇသိုဝ်ႈဢမ်ႇယူဝ်းဢႃႈ။ ပေႃးၸႂ်ႉ 18 ဢမ်ႇၼၼ်ၵေႃႈ 81 ၼႆႉ ဢမ်ႇသိုဝ်ႈဢမ်ႇယူဝ်းၼႃႇ။ မၼ်းပဵၼ်ႁႅင်းထၢတ်ႈတူဝ်ၼပ်ႉၼၼ်ႉ ႁဵတ်းပဵၼ် ႁဵတ်းႁႂ်ႈႁူပ်ႉၺႃးၵူၼ်း ႁူပ်ႉၺႃးၵူၼ်းဢမ်ႇသိုဝ်ႈဢမ်ႇယူဝ်းၼႃႇ။ ႁဝ်းၵေႃႈဢမ်ႇယူဝ်း ပိူၼ်ႈၵေႃႈဢမ်ႇယူဝ်း ႁဝ်းၵေႃႈဢမ်ႇသိုဝ်ႈ ပိူၼ်ႈၵေႃႈဢမ်ႇသိုဝ်ႈ ပဵၼ်ၵူၼ်းၸိူင်ႉၼၼ်ၵႂႃႇ ၼႂ်းလေႃးၵၼႆႉ ၼႂ်းမိူင်းၶူင်းၵၢင်ၼႆႉ။ ၸင်ႇဝႃႈ ႁဵတ်းသင်လႄႈ ၶဝ်ဢမ်ႇၸႂ်ႉလႃႇ 18၊ 1 ၵေႃႈပဵၼ်တႃဝၼ်း 8 ၵေႃႈပဵၼ်တူဝ်ၼပ်ႉဢၼ်လီ ဢမ်ႇၸႂ်ႈႁႃႉၼႆ။ ၸႂ်ႈ၊ ၵူၺ်းၵႃႈ ပေႃးမႃးၸပ်းၵၼ်ၼႆ ၸႂ်ႉဢမ်ႇလႆႈလူးၼႃႇ။ ပေႃးမႃးၸပ်းၵၼ်ၼႆ ၸႂ်ႉဢမ်ႇလႆႈၶႃႈ၊ ၸႂ်ႉဢမ်ႇလႆႈလႃးလႃးၶႃႈ။ ယႃႇပေၸႂ်ႉၼႃႇ။ ဢၼ်လုင်းသြႃႇဝႃႈဢမ်ႇလီၼႆႉ ယႃႇပေၸႂ်ႉ။ 12 ယႃႇပေၸႂ်ႉ၊ 13 ယႃႇပေၸႂ်ႉ၊ 18 ယႃႇပေၸႂ်ႉၼႃႇ။ ဢၼ်ၼႆႉသၢမ်တူဝ်ၼႃႇ၊ သၢမ်ၵူႈ။ ၵမ်းၼႆႉ သိုပ်ႇၵႂႃႇထႅင်ႈ 27 ၼႃႇ၊ 27၊ 27 ၼႆႉသမ်ႉ ႁဵတ်းၵၢၼ်ၵေႃႈလႆႈငိုၼ်းၼေႃႈ၊ ႁႃငိုၼ်းၵေႃႈလႆႈငိုၼ်းၼေႃႈ၊ ႁဵတ်းၵၢၼ်ၵေႃႈလႆႈယူႇ၊ ၵႃႉၶၢႆၵေႃႈလႆႈယူႇ၊ ပိူၼ်ႈလႆႈငိုၼ်း ႁဝ်းၵေႃႈလႆႈငိုၼ်းယူႇ။ ၵူၺ်းၵႃႈ ပေႃးလႆႈမႃးယဝ်ႉ ပေႃးမီးငိုၼ်းမႃးထိုင်မိုဝ်းၼႆ ဢမ်ႇႁူႉဝႃႈ ပၼ်ႁႃၼႆႉ လုၵ်ႉတၢင်းလႂ်မႃး ဢမ်ႇႁူႉ။ ပရိတ်ႉသၼႃႇၼႆႉ တႃႇတေၸႂ်ႉငိုၼ်းႁႂ်ႈသဵင်ႈၵႂႃႇ မူတ်းၵႂႃႇ ၼၼ်ႉၼႃႇ မၼ်းဝႆးၼႃႇ။ မၼ်းမိူၼ်ႁိုဝ်ၼႆ မိူၼ်ႁဵပ်းၽေႉၺႃးၵိူဝ်ၼႆဝႃႇ။ 27 72 ၼႆႉ ပေႃးမီးငိုၼ်းမႃးၼႆႉ သဵင်ႈဝႆး ၵႂႃႇဝႆး မူတ်းဝႆး မိူၼ်ၼင်ႇႁဵပ်းၽေႉၺႃးၵိူဝ်ၼႆဝႃႇ။ ႁဵပ်းၽေႉၼႆႉ ပေႃးဢဝ်ၵိူဝ်သႂ်ႇၼႆ ၸိူမ်းမူတ်းဢႃႈၼႃႇ။ ၵႂၢမ်းဢင်းၵိတ်ႉၶဝ်တႄႉ ၶဝ်တႅမ်ႈဝႆႉဝႃႈ မိူၼ်ၵူၼ်းတမ်ၼမ်ႉၽိတ်ႉၼႃႇ၊ တမ်ၼမ်ႉၽိတ်ႉ သႂ်ႇပႃထူႁေ သႂ်ႇၼိူဝ်ႉ သႂ်ႇတၢင်းၵိၼ်တၢင်းယမ်ႉ မၢၵ်ႇၽိတ်ႉ ထူဝ်ႇၼဝ်ႈ ၸေးၸေးၸုင်ႇၸုင်ႇဢႃႈ။ ပေႃးပဵၼ်တႆးၵေႃႈ သႂ်ႇထူဝ်ႇၼဝ်ႈ၊ ပေႃးပဵၼ်ဢင်းၵိတ်ႉၵေႃႈ သႂ်ႇပႃ၊ တမ်ၼမ်ႉၽိတ်ႉ တမ် တမ် တမ်ၼႆႉ ၵႂႃႇထွၵ်ႇလူင်းၼႂ်းၼမ်ႉဢႃႈ ႁၢႆမူတ်းဢႃႈ။ ၵႃႈၶႂ်ႈတမ်ၶႅမ်ႉဢႃႈ ထူဝ်ႇၼဝ်ႈ ၼမ်ႉၽိတ်ႉ ၼမ်ႉၽိတ်ႉပႃၵေႃႈယဝ်ႉ တမ်ၶႅမ်ႉၶႅမ်ႉၼႃႇ ၵႂႃႇထွၵ်ႇလူင်းၼႂ်းၼမ်ႉလူး ႁၢႆမူတ်းဢႃႈ။ မၼ်းမိူၼ်ၼၼ်ၶႃႈ။ ပေႃးၸဝ်ႈၵဝ်ႇၸႂ်ႉ 17 ဢမ်ႇၼၼ်ၵေႃႈ 71 ၼႆႉ ၸဝ်ႈၵဝ်ႇႁႃလႆႈငိုၼ်းမႃးၵေႃႈ ဢမ်ႇတၼ်းႁိုင် ဢမ်ႇႁိုင်သင်ဢႃႈ၊ ႁဵတ်းသင်မၼ်းသဵင်ႈၵႂႃႇ ဢမ်ႇႁူႉဝႃႈသဵင်ႈဝႆးပဵၼ်ၼၼ်ၼႃႇ။ ဢီႈသင်ႁဵတ်းႁႂ်ႈငိုၼ်းၼႆႉသဵင်ႈဝႆးပဵၼ်ၼႆၼေႃႈၼႆ ၵွပ်ႈပိူဝ်ႈထၢတ်ႈတူဝ် 2 လႄႈ ထၢတ်ႈတူဝ် 7 ၼႆႉ ၶဝ်ပဵၼ်ဢၼ်ထမ်းလၢႆးၵၼ်ဝႃႈ၊ ထမ်းလၢႆးၵၼ်ၼႆႉ ၵႂၢမ်းတႆးဝႃႈ မၼ်းပဵၼ်ဢၼ်ယႃႉၵၼ်လူႉလႅဝ်ဝႃႈၼႃႇ၊ ဢၼ်ယႃႉၵၼ်လူႉလႅဝ်ၶႃႈဝႃႈ။ တၢင်ႇၽၢႆႇတၢင်ႇယႃႉၵၼ်လူႉလႅဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၸႂ်ႉ 27 လႄႈ 72 ၼႆႉ မၼ်းၽၢၼ်ငိုၼ်းၼႆဝႃႈ၊ ၵႂၢမ်းသိုဝ်ႈၵေႃႈ ၽၢၼ်ငိုၼ်း။ ၽႂ်လႂ်ၸႂ်ႉ 72 ၽႂ်လႂ်ၸႂ်ႉ 27 ၼႆႉ ၽၢၼ်ငိုၼ်း။ ၵမ်းၼႆႉသမ်ႉ ၵႂႃႇထႅင်ႈ 37 ၼႃႇ။ 37 ၼႆႉသမ်ႉ ႁဵတ်းၵၢၼ်ႁိုဝ်လႆႈၶႆႈယွႆႉ တိၼ်သိၼ်ႈဢမ်ႇႁႅင်ႈ တိၼ်ၵူၼ်ဢမ်ႇႁႅင်ႈ ႁဵတ်းယူႇတင်းဝၼ်းတင်းၶိုၼ်း။ ပိူၼ်ႈၼွၼ်း ႁဝ်းၵေႃႈဢမ်ႇလႆႈၼွၼ်း၊ ပိူၼ်ႈလိုဝ်ႈ ႁဝ်းၵေႃႈဢမ်ႇလႆႈလိုဝ်ႈ၊ ပိူၼ်ႈၵိၼ်လီ ႁဝ်းဢမ်ႇလႆႈၵိၼ်။ ဢလူဝ်း ႁဵတ်းၵၢၼ်ႁိုဝ် ယၢပ်ႇၽိုတ်ႇ တင်းဝၼ်းတင်းၶိုၼ်း ႁဵတ်းၼႆ တမ်းႁၼ်မိူဝ်ႈၵျေႃႇႁႂ်ႈပွၵ်ႈ သမ်ႉဢမ်ႇမီးၵူၼ်းဢဵတ်းလူၼႃႇ၊ ဢမ်ႇမီးၵူၼ်းဢဵတ်းလူ။ ဢၼ်ၼႆႉၵေႃႈ 37 ပိူၼ်ႈဢဵတ်းလူ။ ႁဵတ်းႁိုဝ်တၢၼ်ႇလႂ် ႁဵတ်းတုၵ်ႉၶတၢၼ်ႇလႂ် ၽႂ်ဢမ်ႇႁၼ် ၽႂ်ဢမ်ႇဢဵတ်းလူ။ ယဝ်ႉ သမ်ႉပႆႇၵႃႈၵႃႈၼႆႉၵွၼ်ႇ။ သမ်ႉၵႆႉၺႃးၽေးၼႃႇ၊ ၽေးၵိုင်ႉၵၢင်ႉ ၽေးၼမ်ႉ ၽေးၼႆး ၽေးၾႆး ၽေးလၢၵ်ႈၼၢၵ်ႈ ၼႃႇ ၵႆႉၺႃးၼႃႇ။ ၵူၼ်းၸႂ်ႉ 37 ၼႆႉ ၽေးတၵႃႇၽေးၼၼ်ႉၵႃႈ ၵႆႉၺႃးၼႃႇ။ သဵင်ႈၵႃႈ တူဝ်ၸဝ်ႈၵဝ်ႇၵေႃႈ သမ်ႉၵႆႉၵႂႃႇၵေႃႇလိူင်ႈၵေႃႇလၢဝ်း ႁဵတ်းႁႂ်ႈပဵၼ်ၽေးၶိုၼ်ႈမႃး။ ဢမ်ႇဝႃႈၽေးလိူတ်ႈဢွၵ်ႇ ဢမ်ႇဝႃႈၽေးၽိတ်းၵၼ် ဢမ်ႇဝႃႈၽေးပေႃႉၵၼ်ႁႅမ်ၵၼ် ဢမ်ႇထုၵ်ႇၵၼ် ဢဝ်လူတ်ႉတမ်လူတ်ႉပိၼ်ႈ ဢမ်ႇၼၼ်ၵေႃႈ ပိူၼ်ႈမႃးတမ် ဢမ်ႇၼၼ်ၵေႃႈ ၸွတ်ႇဝႆႉလီလီ ပိူၼ်ႈမႃးတမ်ႁႂ်ႈၼႆ။ ၽေးလူႉၽေးလႅဝ်ၼႆႉ ၼမ်ၼႃႇ။ ၽေးၾႆးမႆႈ ၽေးၼမ်ႉမႆႈ ၼမ်ႉမႆႈမႆႈၼႃႇ ၼမ်ႉမႆႈလူၵ်ႈၼႆႉ ၽေးၼမ်ၼႃႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 3 တင်း 7 7 တင်း 3 ၼႆႉ ပိူၼ်ႈၸႂ်ႉၼႃႇ ပိူၼ်ႈၸႂ်ႉ။ လႄႈ လုင်းသြႃႇဝႃႈ ယႃႇပေၸႂ်ႉ ႁႃမႂ်ႇၼႃႇ ၼႆၼႃႇ။ ၵူၺ်းထႅင်ႈဢၼ်ၶႃႈ 6776 ၼႃႇ။ ဢၼ်ၼႆႉ ပဵၼ်ၵူဝ်လိူဝ်ပိူၼ်ႈၼႃႇ၊ ၵူဝ်လိူဝ်ပိူၼ်ႈတင်းမူတ်းဢဝ်ၼႆႉ 6776 ၼႆႉၼႃႇ။ ဢင်းၵိတ်ႉၶဝ်ၼႆႉ ၶဝ်ၵူဝ် 13 ၵူၺ်း။ ပေႃးပဵၼ်ႁိူၼ်းၼႆႉၼႃႇ ၸၼ်ႉ 13 ၼႆႉ ၶဝ်မီး ဢင်းၵိတ်ႉၼႆႉ ၶဝ်တေမီးၸၼ်ႉ 14 ၶဝ်တႅမ်ႈသႂ်ႇ ပေႃးထိုင် 13 ၼႆႉ ၶဝ်သႂ်ႇထပ်ႉၵမ်းလဵဝ် ထပ်ႉဢၼ်ဝႃႈပဵၼ်မိၼ်းၸွင်းၼႃႇ မိၼ်းၸွင်းႁေၵေႃႈ တႅမ်ႈတူဝ်ၵႃႈၼၼ်ႉထႅင်ႈ ၽိူမ်ႉၶိုၼ်ႈမႃးထႅင်ႈထပ်ႉ ၶဝ်ဝႆႉ 13 ယူႇယူႇ ၶဝ်မီး ဢင်းၵိတ်ႉၶဝ်ၼႆႉ ၵူဝ်ၼႃႇ 13 ၶဝ်ယင်းလႅၵ်ႈၸိုဝ်ႈၶႅမ်ႉၶႅမ်ႉပၼ် လၵ်ႉၵီႇၼမ်ႇပိူဝ်ႇၼႆႉ လၵ်ႉၵီႇၼမ်ႇပိူဝ်ႇ ၶဝ်တႅမ်ႈပၼ် ႁႂ်ႈလၵ်ႉၵီႇၼမ်ႇပိူဝ်ႇၼႆႉ ပေႃးၵူၼ်းႁူႉ တီႈၼႂ်းမိူင်းၶဝ်ၼႆႉ ၶဝ်ၵူဝ် ၵူဝ်ၼႃႇ။ ၵူၺ်းၵႃႈ ၵူၼ်းမိူင်းထႆးၼႆႉ သမ်ႉၵူဝ် 67 လိူဝ်ပိူၼ်ႈၼႃႇ ၼႃႇ။ 67 ၼႆႉ ၵူဝ်လိူဝ်ပိူၼ်ႈၼႃႇ။ 67 ၼႆႉ ပဵၼ်ႁိုဝ်ၼႆ ၵႂၢမ်းထႆးၶဝ်ဝႃႈ พระศุกร์เข้า พระเสาร์แทรก ၼႆဝႃႈ။ พระศุกร์เข้า พระเสาร์แทรก ၶဝ်သွင်ၵေႃႉၼႆႉ မိူၼ်ၸိူင်ႉႁိုဝ်ဝႃႈ မၼ်းၵႂၢမ်းတႆးႁဝ်းပွင်ႇဝႃႈ မူၺ်ႉလူင်ၼႆဝႃႈ မူၺ်ႉလူင် သဵင်ႈမူတ်းဢႃႉ မူၺ်ႉမူတ်းဢႃႉ သုမ်းမူတ်းဢႃႉၼႃႇ။ မီးမုၼ်ၸၢင်းထၢၵ်ႈ မုၼ်ၸၢင်းၼႆႉ ႁဵၼ်းသုင်ၼႃႇ ႁဵၼ်းၸူပ်း မုၼ်ၸၢင်းၼႆႉ ႁဵၼ်းၸူပ်း ႁဵၼ်းၸူပ်းပယုၵ်ႉၵဝ်ႈဢႃႉ ႁဵၼ်းၸူပ်းဢႃႉ။ ပေႃးၵႂၢမ်းတႆးၼႆႉ ပိူၼ်ႈဝႃႈ ႁဵၼ်းၸူပ်းတၵ်ႉၵသူဝ်ႇယဝ်ႉၼႃႇ မုၼ်ၸၢင်းၼႃႇ။ မၼ်းဝႃႈ ဢေႈ တူဝ်ၼပ်ႉၼႆႉ မၼ်းသႅင်ႇႁၢင်ႈလႄႈ ပိူၼ်ႈသိုဝ်ႉ ၵဝ်သိုဝ်ႉ 776 ၼႆဝႃႈ။ ၵႃႈၼႆႉ မၼ်းသိုဝ်ႉ မၼ်းပဵၼ်မုၼ်ၸၢင်း မၼ်းႁဵၼ်းသုင်ၼႃႇ မၼ်းႁဵၼ်းထမ်ႇမၼႆႉ ႁဵၼ်းသုင်ၼႃႇ။ ၵႃႈၼႆႉ ထၢၵ်ႈဢႃႉ ထၢၵ်ႈမႃးဢဝ်မေးၼႃႇ ထၢၵ်ႈမႃးဢဝ်မေး မၼ်းၵေႃႈမီးငိုၼ်းမီးၶမ်းၼႃႇ မီးပိင်ႇၺႃႇလူး မႃးၽုၺ်ႇသႅင်ႇၶၢႆၶူဝ်းၼႃႇ။ မၼ်းတၼ်းလႆႈယူႇၸွမ်းမေးမၼ်း 2 ပီၼႃႇ တၼ်းလႆႈယူႇၸွမ်းမေးမၼ်း 2 ပီ လူတ်ႉတမ်ပိၼ်ႈမေးမၼ်းတၢႆပႅတ်ႈဢႃႉ။ လူတ်ႉတမ် လူတ်ႉၼႃႇ လူတ်ႉၼႆႉမႃးတမ်ႁႂ်ႈၼႃႇ ဢဝ်မေးမၼ်းတၢႆပႅတ်ႈ မေးမၼ်းတၢႆပႅတ်ႈ။ ၵႃႈၼႆႉ မၼ်းၸူးလုင်းသြႃႇတူၺ်း မၢႆၽူင်းဢႃႉ မၢႆၽူင်းၶႃၽူဝ်မေးၼႆႉ မီးတင်းသွင်ၵေႃႉ 76 ၼႆႉ။ မၼ်းဝႃႈ တူၺ်းပၼ်မၢႆၽူင်းၼႆႉလူး ပဵၼ်ၸိူင်ႉႁိုဝ်ၼႆဝႃႈ။ လုင်းသြႃႇၵေႃႈဝႃႈ မၢႆၽူင်းၸိူင်ႉၼႆၼႆႉ ပိူၼ်ႈဢမ်ႇလီၸႂ်ႉ ဢမ်ႇပႆႇထိုင်ၶိင်ႇတၢႆၼႃႇ။ ၵႂၢမ်းထႆးပိူၼ်ႈဝႃႈ ไม่จักเป็นก็จักตายก่อนวัยอันควร ၼႃႇ ပိူၼ်ႈဝႃႈသတိၸိူင်ႉၼၼ်။ သတိဝႃႈ ဢမ်ႇပႆႇထိုင်ၶိင်ႇတၢႆၵေႃႈ ၸၢင်ႈလႆႈတၢႆဢိူဝ်ႈ၊ ဢမ်ႇပႆႇထိုင်ၶိင်ႇၽၢတ်ႇၵေႃႈ ၸၢင်ႈလႆႈၽၢတ်ႇဢိူဝ်ႈ၊ ဢမ်ႇပႆႇတၼ်းလူႉၵေႃႈ ၸၢင်ႈလူႉ၊ ဢမ်ႇပႆႇတၼ်းလႅဝ်ၵေႃႈ ၸၢင်ႈလႅဝ်ဢိူဝ်ႈၼႃႇ၊ ဢမ်ႇပႆႇထိုင်ၶိင်ႇလႅဝ်ၵေႃႈ လႅဝ်ဢိူဝ်ႈ ဝႃႈၸိူင်ႉၼႆမၼ်းၼႃႇ။ မၼ်းဝႃႈ မၢႆၽူင်းၼႆႉ ပဵၼ်ၸိူင်ႉၼၼ်ႁႃႉၼႆ။ ဢိူဝ်ႈ ပဵၼ်ၸိူင်ႉၼၼ်ဢိူဝ်ႈ။ ပေႃးၵူၼ်းမီးမေး ဢမ်ႇႁိုင်ၼၢၼ်း လႆႈၽၢတ်ႇလႆႈယၢၼ်ၵၼ် ယူႇၵေႃႉတီႈၵေႃႉတၢင်း ဢမ်ႇၽၢတ်ႇလိပ်းၵေႃႈ ၽၢတ်ႇတၢႆဢိူဝ်ႈ ဝႃႈၸိူင်ႉၼႆ။ မၼ်းဝႃႈ ဢလူဝ်း မႅၼ်ႈယဝ်ႉၼႆဝႃႈ။ မုၼ်ၸၢင်းထၢၵ်ႈမႃးၼႆႉ ယူႇပဵၼ်ၵူၼ်းႁိူၼ်းၼႆႉ တၼ်းလႆႈ 2 ပီၵူၺ်း မႃးၽုၺ်ႇသႅင်ႇၶၢႆၶူဝ်း။ မိူဝ်ႈလဵဝ်ၼႆႉ လူတ်ႉၵႃးမႃးတမ်မေးတၢႆပႅတ်ႈယဝ်ႉၼႃႇ။ ပဵၼ်ၸိူင်ႉၼၼ်ၶႃႈ။ မၼ်းၸႂ်ႈဝႃႈၼႆ ဢၼ်လဵဝ်ၵၼ်ၼႃႇ။ မၼ်းဝႃႈ ပေႃးၽႂ်ၸႂ်ႉ 6776 ၼႆႉ လွင်ႈလူႉလွင်ႈသုမ်း ဢမ်ႇပႆႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ ဢမ်ႇတၼ်းလႅဝ်ၵေႃႈလႅဝ်ၼႆ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈ ဢၼ်ဝႃႈ လုင်းသြႃႇလၢတ်ႈမႃးၼႆႉ 6776 ၼႆႉ ယႃႇပေၸႂ်ႉ ၼၼ်ဝႃႈၼၼ် ၵေႃႈယႃႇပေၸႂ်ႉၶႃႈ။ ပေႃးၸႂ်ႉၼႆ ၽေးၼႆႉ မၼ်းၸႂ်ႈဝႃႈ တေလႆႈပဵၼ်ၸိူင်ႉၼႆဢိူဝ်ႈ ၼႆတႄႉ မၼ်းဝႃႈလႆႈႁေၵေႃႈၶႃႈ၊ ႁဝ်းၶႃႈၵေႃႈဢမ်ႇဝႃႈလႆႈ။ ၵူၺ်းၵႃႈ တေၺႃးၽေးမဵဝ်းလႂ် တေၺႃးတီႈလႂ် တေၺႃးမိူဝ်ႈလႂ် ဢမ်ႇလၢတ်ႈလႆႈ မၼ်းတိုၼ်းတေၺႃးၽေး ဝႃႈၸိူင်ႉၼႆၵူၺ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေၸႂ်ႉမၼ်းၶႃႈ၊ ၵူဝ်ၺႃးၶႃႈၼႃႇ။ ဝီႇရိယဝႆႉ ၵႆၽေး ႁႂ်ႈဝႄႈၽေးၼႃႇ။ ဝီႇရိယဝႆႉ ယႃႇႁႂ်ႈမီးၽေးၼၼ်ႉၼႃႇ၊ ယႃႇဝႃႈ ဢမ်ႇၶႂ်ႈပၼ်ၸႂ်ႉၼႆၼႃႇ။ ယႃႇပေၸႂ်ႉၼႆၵေႃႈ မီးယူႇႁူၵ်းၵူႈၶႃႈ။ 12 13 18 27 37 67 ၵႃႈၼၼ်ႉၵူၺ်းၶႃႈ။ ပေႃးလိူဝ်သေၼၼ်ႉ သူၸဝ်ႈၸႂ်ႉၶႃႈလႃႈ၊ ၸႂ်ႉႁင်ၵေႃႈလႆႈၸႂ်ႉၼႃႇ။ သူၸဝ်ႈၸႂ်ႉႁင်ၵေႃႈ ၸႂ်ႉလႆႈမူတ်းဢႃႈ၊ မၼ်းလီမူတ်းဢႃႈ။ ၵမ်းၼႆႉသမ်ႉ လီဢၼ်ဝႃႈလီၸိူင်ႉႁိုဝ်ၼႆတႄႉ တေမီးတၢင်းၽႂ်တၢင်းမၼ်းၶႃႈၼႃႇ။ ဢၼ်ၼၼ်ႉတႄႉ ၵႂၢင်ႈၵႂႃႇထႅင်ႈဢႃႈၼႃႇ။ ၵူၺ်းၵႃႈ မိူဝ်ႈၼႆႉ ႁဝ်းၶႃႈဢမ်ႇလၢတ်ႈဢႃႈ။ ယဝ်ႉၵေႃႈ ၶႂ်ႈၽၢၵ်ႇဝႆႉ ပေႃႈမႄႈပီႈၼွင်ႉၶဝ်ဝႃႈ ပေႃးသူၸဝ်ႈၵႂႃႇသိုဝ်ႉမၢႆၽူင်းမႂ်ႇၼႆႉၼႃႇ ႁႂ်ႈသူၸဝ်ႈဢဝ်သုၼ်မၼ်းတူဝ်လဵဝ်ၼႆၶႃႈၼႃႇ။ ယွၼ်းထႅင်ႈဢၼ်ၼႆႉၶႃႈၼေႃႈ၊ ယွၼ်းလၢတ်ႈဝႆႉပၼ်။ မီးၵေႃႉၼိုင်ႈထၢမ်မႃးဝႃႈ ႁဵတ်းသင်လႄႈ ဢမ်ႇလီ မၼ်းဢမ်ႇလီၸိူင်ႉႁိုဝ်ၼႆ ၶႃႈႁဝ်းၸိုဝ်ႈဝႃႈ လုင်းသြႃႇမိူင်းလီၵေႃႈ လႆႈသပ်းလႅင်းပၼ်ၵေႃႉထၢမ်မႃးၶႃႈ။ ၵႃႈၼႆႉၶႃႈ ႁၼ်ၸႂ်သေၵမ်းၶႃႈ။ ပေႃးဝႃႈလၢတ်ႈၵႂၢင်ႈၵႂၢင်ႈတႄႉ မၼ်းၵႂၢင်ႈလိူဝ်ၼႆၶႃႈ။ ဢေႃႈ ယိၼ်းၸူမ်းၶႃႈ ပိုတ်ႇထွမ်ႇယူႇၶႃႈ။ ဢေႃႈ သႃႇထု သႃႇထု။ ပေႃးၶႂ်ႈထွမ်ႇလၢတ်ႈၸိူင်ႉၼႆလႄႈ ၸူမ်းၼႃႇၶႃႈ။ မၢင်ၵေႃႉၼႆႉ ထၢမ်ႁဵဝ်ႈဢမ်ႇထွမ်ႇၼႆလႄႈ ၵၼ်ႉလၢတ်ႈၶေႃႈပေႃးႁႅင်ႈၼေႃႈ။ ဢၼ်ၼႆႉလႆႈၵိုင်ႇတင်းလၢတ်ႈၶႃႈ။ ၸူမ်းၶႃႈ သႃႇထု သႃႇထု။ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈၼႃႈၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်းၶႃႈၼႃႈ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ ၵမ်းၼႆႉ လုင်းသြႃႇတေယွၼ်းတူၺ်းပၼ် ပေႃႈမႄႈပီႈၼွင်ႉတင်းလၢႆၵွၼ်ႇ။ ပိူၼ်ႈၵေႃႈထၢမ်မႃးၼမ်ဢႃႈ 08295195 41195 ဢၼ်ၼႆႉလီၶႃႈ လီတႄႉတႄႉၶႃႈၼႃႈ။ ขอดูให้หน่อย เบอร์โทรของ ขอดูให้หน่อย ၶဵၼ်ၶဝ်ႈမႃးလႆႈၶႃႈ ၶဵၼ်ၶဝ်ႈမႃးလႆႈၶႃႈၼႃႈ။ 08 ၵၼ်ႇတေႃႇၶႃႈ 0988488 74 ဢၼ်ၼႆႉလီၶႃႈ လီၶႃႈ။ 0925559 4142 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 09881441888 5 ဢၼ်ၼႆႉႁႃမႂ်ႇၶႃႈၼႃႈ။ ၶႂ်ႈထွမ်ႇယူႇၶႃႈ။ ဢေႃႈ ယိၼ်းၸူမ်းၶႃႈ ၶႃႈ မႂ်ႇသုင်ၶႃႈ သႃႇထုၶႃႈ။ ယိၼ်းၶွပ်ႈၸႂ်ယႂ်ႇၼမ်ၶႃႈ တီႈၶႂ်ႈထွမ်ႇၶႃႈၼႃႈ။ သႃႇထုၶႃႈ သႃႇထု ၸူမ်းတႄႉတႄႉၶႃႈ။ 08587470827 ဢၼ်ၼႆႉႁႃမႂ်ႇၶႃႈၼေႃႈ။ 0618356570 ဢၼ်ၼႆႉႁႃမႂ်ႇၶႃႈၼႃႈ။ 095182860 ဢၼ်ၼႆႉႁႃမႂ်ႇၶႃႈ။ 0949279857 ဢၼ်ၼႆႉႁႃမႂ်ႇၶႃႈၼေႃႈ။ ႁႃမႂ်ႇၶႃႈ ပေႃႈမႄႈပီႈၼွင်ႉၶဝ် ဝႆႉၸႂ်ယဵၼ်ယဵၼ် ႁႃလွႆးလွႆးၶႃႈ ႁႃမႂ်ႇၶႃႈၼႃႈ။ 094488499588 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ 0986250494 ဢၼ်ၼႆႉႁႃမႂ်ႇၶႃႈၼေႃႈ။ 3895894 မီးၸဵတ်းတူဝ်ၵူၺ်းၶႃႈလႃႈ။ မၼ်းလူဝ်ႇတူၺ်းတင်းမူတ်းၶႃႈ။ ဢေႃႈၶႃႈ ယူႇတီႈသီႇပေႃႉ ထွမ်ႇယူႇၶႃႈ။ ၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ ပေႃးဝႃႈမႃးတူၺ်းၼႆ လူဝ်ႇတူၺ်းတင်း 10 တူဝ်ၶႃႈ။ မၼ်းမိူၼ်ႁဝ်းၵႂႃႇသိုဝ်ႉၵႃးၼႃႇ၊ ႁဝ်းၵႂႃႇသိုဝ်ႉၵႃးၼႆႉ ႁဝ်းလူဝ်ႇလႆႈမၢၵ်ႇလီတင်းသီႇလုၵ်ႈ မၼ်းၸင်ႇႁေႃႈၵႃးႁဝ်းမႃးႁိူၼ်းလႆႈ။ ပေႃးလီမၢၵ်ႇတၢင်းၼႃႈ မၢၵ်ႇတၢင်းလင်ဢမ်ႇလီ မၼ်းၵေႃႈႁေႃႈၵႂႃႇဢမ်ႇလႆႈ။ ပေႃးမၢၵ်ႇၵၢင်ပွင်ႇ လီတၢင်းၼႃႈ ဢမ်ႇလီတၢင်းလင်ၵေႃႈဢမ်ႇလႆႈ ဢမ်ႇလႆႈ၊ လီတၢင်းလင် ဢမ်ႇလီတၢင်းၼႃႈၵေႃႈဢမ်ႇလႆႈ။ ႁဝ်းၵႂႃႇသိုဝ်ႉၵႃး မၢၵ်ႇလေႃႉႁႂ်ႈလီတင်းသီႇလုၵ်ႈ မၼ်းၸင်ႇၵွႆႈႁေႃႈမႃးႁိူၼ်းလႆႈၶႃႈၼေႃႈ။ ပေႃးသူၸဝ်ႈသိုဝ်ႉမၢႆၽူင်းၼႆၵေႃႈ ႁႂ်ႈလီၵူႈတူဝ်ၼႃႇ ႁႂ်ႈလီၵူႈတူဝ်။ 06192500298 ႁႃမႂ်ႇၶႃႈ ႁႃမႂ်ႇၶႃႈ။ 099389589 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 0993895894 ၼႃႇ ၸိုဝ်ႈဝႃႈၵႅဝ်ႈၼႆႉ လီၶႃႈ လီတႄႉတႄႉၶႃႈ။ ဢၼ်ၼႆႉလီဢႃႈ ယူႇလွတ်ႈပွတ်ႇၽႆးၶႃႈ သုၶၽၢပ်ႈလီ ၵႂၢင်လႄႈၵေႃႈ လွတ်ႈၽေးၶႃႈ။ 8998 ၼႆႉ သိင်ႇသၵ်ႇသိတ်ႉၵုမ်းၶွင်းၶႃႈ။ ဢၼ်ၸဝ်ႈထွတ်ႈၸဝ်ႈမျၢတ်ႈ ပႂ်ႉပႃးပၼ်ၼႆဝႃႈ 9889 ၼႆႉ ၵႂၢင်လႂ်ၵေႃႈ လွတ်ႈၽေးၶႃႈ။ 9889 9559 ၵႂႃႇတၢင်းလႂ်ၵေႃႈ လွတ်ႈၽေးၶႃႈ။ ပေႃးမီးၸိူင်ႉၼႆ 0947560126 ႁႃမႂ်ႇၶႃႈ။ 0988637535 ႁႃမႂ်ႇၶႃႈ။ ၼမ်ႉလၼ်ႈထွမ်ႇၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ဢႃႇယုပေႃႈသြႃႇ ႁႂ်ႈယိုၼ်းယၢဝ်းသေၵမ်းၶႃႈ။ သႃႇထုၶႃႈ သႃႇထု သႃႇထု။ ႁႂ်ႈယိုၼ်းယၢဝ်း ႁႂ်ႈယူႇလီၵိၼ်ဝၢၼ် ႁႂ်ႈဢႃႇယုယိုၼ်းယၢဝ်းမိူၼ်ၵၼ်ၶႃႈ။ သႃႇထုၶႃႈ သႃႇထု သႃႇထု သႃႇထု။ ၶွပ်ႈၸႂ်ၶႃႈ ယိၼ်းၸူမ်းၼမ်ၼမ်ၶႃႈၼႃႈ။ မိူဝ်ႈပီပူၼ်ႉမႃးၼႆႉ ယူႇဢမ်ႇလီ မီးပီႈၼွင်ႉႁႃယႃမႃးပၼ် ယႃထိူၼ်ႇယႃၶိူဝ်းၼႃႇ။ ၵူၼ်းၵမ်ႈၽွင်ႈၵေႃႈ မႃးလူႇငိုၼ်းၼႃႇ။ ပဵၼ်ယူႇဢမ်ႇလီ ပီၵၢႆၼႆႉ ပီၼႆႉ ၶိုၼ်းယူႇလီၶိုၼ်းၼႃႇၶႃႈ။ ယိၼ်းၸူမ်းၶႃႈၼႃႇ ၶွပ်ႈၸႂ်ၶႃႈ။ 0659721652 ႁႃမႂ်ႇၶႃႈ။ 09885366491 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ 093 094-667-0941 ႁႃမႂ်ႇၶႃႈ။ 094-419-89925 လီယဝ်ႉၶႃႈ ၸႂ်ႉလႆႈၶႃႈ။ 099-075-3667 ႁႃမႂ်ႇၶႃႈ။ 094-914-6096 ႁႃမႂ်ႇၶႃႈ။ 066-136-1876 ႁႃမႂ်ႇၶႃႈ။ 099-317-7035 ႁႃမႂ်ႇၶႃႈ။ ယူႇပၢင်သၢင်း ပႂ်ႉထွမ်ႇ သြႃႇၶူးမိူင်းလီ ယူႇၵူႈဝၼ်းၶႃႈ။ ဢေႃႈ ယိၼ်းၸူမ်းၶႃႈ။ သႃႇထုၶႃႈ သႃႇထု။ ယွၼ်းႁႂ်ႈယူႇလီမီးငိုၼ်း ႁႂ်ႈယူႇလီၵိၼ်ဝၢၼ် ႁႂ်ႈၵတ်းယဵၼ်ၶျၢမ်းသႃႇ ႁႂ်ႈဢႃႇယုယိုၼ်းယၢဝ်း ႁႂ်ႈပၢႆးယူႇလီၶႅမ်ႉ ပၢႆးၵၢၼ်ငိုၼ်းၶႅမ်ႉ ႁႂ်ႈမႂ်ႇသုင်ၶႃႈ ႁႂ်ႈယူႇလီမီးငိုၼ်းၵၼ် ၵူႈၵေႃႉၵူႈၵူၼ်းၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ယိၼ်းလီ လီၸႂ်တႄႉတႄႉၶႃႈ။ သႃႇထု သႃႇထု ၸူမ်းတႄႉတႄႉၶႃႈ။ ၶွပ်ႈၶုၼ်း ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ 080-797-9311 ႁႃမႂ်ႇၶႃႈ။ 094-940-8916 ႁႃမႂ်ႇၶႃႈ။ မိူဝ်ႈၼႆႉၸူမ်းၼႃႇ မိူဝ်ႈၼႆႉဢမ်ႇႁၢဝ်ၼွၼ်းၼႃႇ။ မိူဝ်ႈဝႃးၼႆႉႁၢဝ်ၼွၼ်း မိူဝ်ႈသိုၼ်းၵေႃႈႁၢဝ်ၼွၼ်းၼႃႇ။ ပေႃးလႆႈၵႂႃႇၵိၼ်မၢၵ်ႇၶၢမ် မၢၵ်ႇမူင်ႈ ဝႃႈၸိူင်ႉၼႆၼေႃႈ။ တီႈၼႆႈၼႆႉလီၼႆႉ မႃးႁွင်ႈၽြႃးၼႆႉ ဢမ်ႇႁၢဝ်ၼွၼ်းၼႃႇ။ ၵၢင်ဝၼ်းၼႆႉ ဢမ်ႇၸႂ်ႈၶိင်ႇပိူၼ်ႈၼွၼ်းၼေႃႈ ပိူၼ်ႈၼွၼ်းၵၢင်ၶိုၼ်းၵူၺ်းၼေႃႈ။ ၵၢင်ဝၼ်းၼႆႉ ပိူၼ်ႈဢမ်ႇႁၢဝ်ၼွၼ်း ပိူၼ်ႈဝႃႈ ပေႃးႁၢဝ်ၼွၼ်းၵၢင်ဝၼ်း လူဝ်ႇဢၢပ်ႇၼမ်ႉမၢၵ်ႇၶွၼ်ၼႆၼေႃႈ။ 080-797-9311 ႁႃမႂ်ႇၶႃႈၼေႃႈ။ 094-940-8916 ႁႃမႂ်ႇၶႃႈ။ 092-597-01450 ႁႃမႂ်ႇၶႃႈ။ ပေႃးလႆႈထွမ်ႇတႄႉ တွင်ႉမႆႈၶဝ်ႈၵေႃႈ ဢမ်ႇပႆႇၵိၼ်ၼႃႇ။ ၶႃႈ ယိၼ်းၸူမ်းၶႃႈ။ ၶႃႈ ၵိၼ်ၶႃႈ ၵိၼ်ၶဝ်ႈ တင်းၵိၼ်တင်းထွမ်ႇလႆႈၶႃႈ။ ၵိၼ်ၶဝ်ႈ ၵိၼ်ၶဝ်ႈလီၽၵ်းဝၢၼ် ႁႂ်ႈလႆႈယူႇလီမီးႁႅင်း ဢႃႇယုယိုၼ်းယၢဝ်းၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ ပေႃႈသရႃႇ။ ဢေႃႈ ၶွပ်ႈၶုၼ်းၶႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ 094-530-6239 ႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ 099-075-3667 ၼၼ်ႉၼႆႉ ႁႃမႂ်ႇၶႃႈၼႃႈ ႁႃမႂ်ႇၶႃႈ။ 085-874-7082 ႁႃမႂ်ႇၶႃႈ။ 092-6088-2688 ႁႃမႂ်ႇၶႃႈ ႁႃမႂ်ႇၶႃႈ။ 7518-48088 ႁႃမႂ်ႇၶႃႈ။ 089-758-7435 ၸႂ်ႉလႆႈဢေႃႈၶႃႈ ၸႂ်ႉလႆႈဢေႃႈၶႃႈ လီဢေႃႈၶႃႈ ဢၼ်ၼၼ်ႉလီဢေႃႈ။ 096-897-36356 ဢၼ်ၼႆႉ ႁႃမႂ်ႇၶႃႈ။ ပေႃးဝႃႈ ၼႂ်းၵၢင်မီး 73 ၶႃႈၼေႃႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်မိူၼ်ၵၼ်ၶႃႈ။ 092-597-01450 ႁႃမႂ်ႇၶႃႈ။ 094-865-4951 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 094-784-7238 မၢႆၾူင်းၼႆႉ မီး 72 ၶႃႈ မီး 72 72 မိူၼ်ၸိူင်ႉလၢတ်ႈတီႈၼၼ်ႈၶႃႈၼႃႈ။ ၶႂ်ႈၸႂ်ႉၵေႃႈၸႂ်ႉလႆႈ ပေႃးၵျိူၵ်ႈၵေႃႈၸႂ်ႉလႆႈ ပေႃးဢမ်ႇၵျိူၵ်ႈၵေႃႈလႅၵ်ႈႁႂ်ႈၼႃႈ။ မီး 72 ၶႃႈ။ 089-435-7645 ဢၼ်ၼႆႉ ႁႃမႂ်ႇၶႃႈ။ ၵူၼ်းၵိူတ်ႇဝၼ်းသဝ် 35 ပီ ၵူၼ်းၵိူတ်ႇဝၼ်းသဝ် ဢသၢၵ်ႈ 35 ၵိုတ်းတူဝ်သၢမ် ၼိုင်ႈ သွင် သၢမ် ပွႆႇပႃယဵၼ်ႇ 12 တူဝ် တဵၵ်းၶမ်းၽြႃး 12 ၽႅၼ်ႇ ႁဵတ်းၶဝ်ႈယႃႇၵူႉလူႇ ပွႆႇႁွႆ 4 ၵီႇလူဝ်ႇ ၼႃႈ။ ပီၼႆႉ လူဝ်ႇလႆႈႁဵတ်းတၢင်းလီ လူဝ်ႇလႆႈလူႇလိၵ်ႈ ပႅတ်ႉတၵၢတ်ႈ သၢမ်ၵွင် 12 ပပ်ႉၼႃႈ။ လူႇလိၵ်ႈ ပႅတ်ႉတၵၢတ်ႈ သၢမ်ၵွင် 12 ပပ်ႉ။ ဝၼ်းဢင်းၵၢၼ်း ဢသၢၵ်ႈ 32 ပီၼႆႉ တၢင်ႇသွမ်းတေႃႇသၢၵ်ႈၸေႊႁႄၼႃႇ ဢဝ်ၶဝ်ႈၼဵဝ်မႃးပၼ်ႈ ႁဵတ်းၵွၼ်ႈ ႁဵတ်းၵွၼ်ႈ 44 ၵွၼ်ႈ ၵူၺ်ႈသုၵ်းၵေႃႈလႆႈ မၢၵ်ႇၸွၵ်းၵေႃႈလႆႈ ႁႂ်ႈလႆႈ 34 ၵွၼ်ႈ ယဝ်ႉၵေႃႈ ၼမ်ႉၵတ်းႁႂ်ႈၵွၵ်း လူႇၽြႃးၵၢင်ၼႂ်ၸဝ်ႉၸဝ်ႉ။ ပေႃးၵၢင်ဝၼ်းတဵင်ႈၸၢႆးဢဝ်ၵေႃႈ ဢဝ်ၵႂႃႇၸုၼ်ႉတၢင်းတူၵ်းၼႃႇ တၢင်းတူၵ်းႁိူၼ်း ႁႄႉဢဝ်ၵႂႃႇလၢတ်ႈဝႃႈ ၵႃႈပဵၼ်မူတ်ႉမႃးၵိၼ် ၼူၵ်ႉမႃးၵိၼ် မႅင်းမႃးၵိၼ် ပဵၼ်ၼူပဵၼ်ၼႆႇမႃးၵိၼ်ၵေႃႈ ဢီႈသင်မႃးၵိၼ်ၼႆ ႁႂ်ႈၶႃႈလႆႈၵုသူဝ်ႇ။ ၶႃႈႁဝ်းၸိုဝ်ႈဝႃႈ ၵေႃႉၼႆႉၵေႃႉၼႆႉ လၢတ်ႈၸိုဝ်ႈႁေ လၢတ်ႈဢသၢၵ်ႈႁေ လၢတ်ႈဝၼ်းၵိူတ်ႇႁေ ၶႃႈယွၼ်းသူးႁႂ်ႈၶႃႈလႆႈယူႇလီၵိၼ်ဝၢၼ်ၶႃႈ။ ယွၼ်းႁႂ်ႈမီးဢႃႇယုယိုၼ်းယၢဝ်းသေၵမ်းၶႃႈ ဝႃႈၼႆၼႃႇ။ ၸုၼ်ႉဝႆႉလီလီငၢမ်းငၢမ်းဢိူဝ်ႈ။ ဢဝ်ၵွၵ်းႁဵတ်း ၵွၵ်းတွင်ၵူၺ်ႈၼႆႉ သႂ်ႇၶဝ်ႈသႂ်ႇၽၵ်းၵွၼ်ႇ။ ပေႃးလူႇၵေႃႈ ဢဝ်ၸုၼ်ႉဝႆႉဝၢင်းဝႆႉၸိူင်ႉၼၼ် ယႃႇပေပႅတ်ႈၸရိူဝ်ႇၸရႃႇ ယႃႇပေသႂ်ႇထူင်ၼႃႇ။ ဢဝ်ၵႂႃႇဝၢင်းဝႆႉတီႈတၢင်းတူၵ်းႁိူၼ်း မၼ်းတေမီးမူတ်ႉမႃးၵိၼ် တေမီးၼူၵ်ႉမႃး ၼူၵ်ႉဝႃႈ ၼူဝႃႈ ၵႆႇဝႃႈ ၸွၼ်ႈဝႃႈ မၼ်းတေမႃးၵိၼ်ၼႃႇ။ ဢီႈသင်ၵိၼ်ၵေႃႈ ႁႂ်ႈၶႃႈလႆႈၵုသူဝ်ႇမၼ်း ဝႃႈၼႆၼႃႇ။ တၢင်ႇသွမ်းတေႃႇသၢၵ်ႈၸေႊ 094 425 34988 ဢၼ်ၼႆႉလႆႈၶႃႈ ၸႂ်ႉလႆႈၶႃႈ။ ขอบคุณมากๆ ค่ะ ဢေႃႈၶႃႈ 0947319357 ႁႃမႂ်ႇၶႃႈၼႃႈ။ ၵူၼ်းဝၼ်းၸၼေႇ ဢသၢၵ်ႈ 21 ၼႃႈ။ ဢၼ်ၼႆႉ လူႇလႆႈလူႇလိၵ်ႈ ပိတၵၢတ်ႈသၢမ်ၵွင်ၼႃႈလုၵ်ႈ။ ဢသၢၵ်ႈ 20 ၵေႃႈ လူႇ 21 ပပ်ႉ။ ၵူၼ်းဝၼ်းသဝ် ဢသၢၵ်ႈ 52 ၵိုတ်းသီႇ ၼိုင်ႈ သွင် သၢမ် သီႇ။ ဢၼ်ၼႆႉၵေႃႈ ၵူၼ်းဝၼ်းသဝ် ဢသၢၵ်ႈ 52 ၼႆႉ လူႇလႆႈလူႇလိၵ်ႈ ပိတၵၢတ်ႈသၢမ်ၵွင်ၼႃႈ။ ဢၼ်ၼႆႉ ၸူဝ်ႈၵႂႃႇတူၵ်းၼႂ်းသွၵ်ႈၵျႃႇ သွၵ်ႈၵျႃႇတင်းၸၼေႇၼႆႉ ဢမ်ႇမႅၼ်ႈၵၼ်ၶႃႈၼႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 32 ဢၼ်ၼႆႉ တၢင်ႇသွမ်းတေႃႇသၢၵ်ႈၸေႊၼႃႈ။ ပေႃးဝႃႈ ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈမီးလၢပ်ႈၼေႃႈ တၢင်ႇသွမ်းတေႃႇသၢၵ်ႈၸေႊႁေ လူႇသွမ်းတေႃႇသၢၵ်ႈၸေႊ လူႇႁင်းၵူၺ်းၼႃႈ။ 0992958361 ဢၼ်ၼႆႉလီယူႇၶႃႈ။ 0827233711 ႁႃမႂ်ႇၶႃႈ။ 0978956395 ဢၼ်ၼႆႉလီတႄႉတႄႉၶႃႈ။ 0978961962 ဢၼ်ၼႆႉလီတႄႉတႄႉၶႃႈ။ 0978962266 9 ဢၼ်ၼႆႉၵေႃႈလီၶႃႈ။ လီတင်းသၢမ်ဢၼ်ၶႃႈၼႃႈ။ လီတင်းသၢမ်ဢၼ်ၶႃႈ။ ဝၼ်းဢင်းၵၢၼ်း ဢသၢၵ်ႈ 38 သိတ်ႉလႄႈလီ တူင်းသႅၼ်းၼိတ်ႉ ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 38 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီ တၢင်းႁၵ်ႉလီ တူဝ်ၵျေႃႇၸႂ်ၵျေႃႇ လႆႈၵိၼ်တၢင်းၵိၼ်ဢၼ်လီဢၼ်ဝၢၼ်ၼႆႉ ပီၼႆႉၼႃႈ။ ၵွင်းတြႃးသြႃႇ 09989154 ႁႃမႂ်ႇၶႃႈ ႁႃမႂ်ႇၶႃႈ။ 1331 ၼႆႉ ဢမ်ႇလီၵူၺ်းၼႃႈ။ 1331 ၼႆႉ ဢမ်ႇလီၼႃႈ။ 1331 ၼႆႉ ဢမ်ႇလီ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 43 ၼေႃႈ။ ၼိုင်ႈ သွင် သၢမ်။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 43 ပီၼႆႉ ၸူဝ်ႈဢမ်ႇလီ ၵႆႉၽိတ်းၵၼ် ၵႆႉမေႃးၵၼ်။ လူဝ်ႇလႆႈသိုဝ်ႉၶဝ်ႈသၢၼ် ထူင်ယႂ်ႇယႂ်ႇၼႃႇ ထူင် 1,500 ၼႃႇ ၵႂႃႇလူႇၵျွင်းမုၼ်ၸဝ်ႈ၊ သိုဝ်ႉၽႃႈဝႆ သွင်ၽိုၼ် ၵႂႃႇလူႇၵျွင်းမုၼ်ၸဝ်ႈၼႃႇ။ ႁဵတ်းၸိူင်ႉၼၼ်ၼႃႇ တႆႈတဵၼ်းၸူဝ်ႈႁေၼႃႇ ၸူဝ်ႈဢမ်ႇလီ။ 0626696184 ႁႃမႂ်ႇၶႃႈ။ 0946342275 ႁႃမႂ်ႇၶႃႈ။ 0993613689 ႁႃမႂ်ႇၶႃႈၼႃႇ။ မႂ်ႇသုင်ၶႃႈ။ ဢဝ်ၵႃႈၼႆႉၵွၼ်ႇ 2 ၸူဝ်ႈမူင်းဢႃႉ။ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ ၵျေးၸူးယႂ်ႇၶႃႈ။ ယွၼ်းႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်။ ယွၼ်းႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈလႆႈမီးပိင်ႇၺႃႇ သတိပိင်ႇၺႃႇ ၺၢၼ်ႇပိင်ႇၺႃႇ တၢင်းႁူႉ တူဝ်တွၼ်း ၼမ်ၶိုၼ်ႈ ၼမ်ၶိုၼ်ႈ ႁင်းၽႂ်ႁင်းမၼ်းသေၵမ်း။ ႁႂ်ႈလႆႈလၵ်းလႅမ်သႅမ်ၵႃႈ လၵ်းယဝ်ႉလၵ်းထႅင်ႈ ႁူႉယဝ်ႉႁူႉထႅင်ႈ မေႃယဝ်ႉမေႃထႅင်ႈ ႁႂ်ႈလႆႈမၢၵ်ႈမီး မီးယဝ်ႉမီးထႅင်ႈ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈၼႃႇ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ႁူပ်ႉၵၼ်ထႅင်ႈ မိူဝ်ႈၽုၵ်ႈၶႃႈ။